တႄႉ လုၵ်ႈယိင်းမၼ်းလႄႈ ၶႂ်ႈၵႂႃႇၼႄၼႂ်းမွၵ်ႇမၼ်းတႄႉၵေႃႈ မၼ်းလႆႈပဵၼ်ၶိူဝ်းတႆးတႄႉတႄႉတႄႉၵေႃႈ။ ႁႃၵႂႃႇမီးတၢင်းၸွမ်းၶိူဝ်းတႄႉ တႄႉၵေႃႈၼႆႉ တေၵႂႃႇၼႄၼႂ်းသူၼ်မွၵ်ႇဝိၺိၺ်ႇၼၼ်ႉ တီႈဢၼ်ၽုၵ်ႇဝႆႉ သွမ်ႈဝႆႉ မွၵ်ႇၵႃႇၽီၼၼ်ႉလႄႈ ႁႃၸွမ်းၵႂႃႇၼၼ်ႉ တေလီႁႃႉ ဢမ်ႇၸွမ်းၵႂႃႇၼၼ်ႉ တေလီႁႃႉ တႄႉၵေႃႈ ၵႂႃႇဝႆႉဢမ်ႇလီၼႆ။ တႄႉၵေႃႈ လီႁႃႉ လီလူး တႄႉၵေႃႈ ၼႆႉၼႆႉၵေႃႈ ဢေႃႈ လီႁႃႉၼႆ။ ဢေႃႈ ပေႃးပဵၼ်ၼၼ်တႄႉ ႁႃသွင်ၵေႃႉၼႆႉ ၸွမ်းမၼ်းၵႂႃႇမိူၼ်ၵၼ်ႁႃႉ တေႁဵတ်းၸိူင်ႉႁိုဝ် တႄႉၵေႃႈ။ ၼႆႉ ၼွင်ႉယိင်းတေဢွၼ်ၵႂႃႇလႄႇၼႂ်းသူၼ်မွၵ်ႇၵႃႇၽီႁေ တူၼ်ႈမၢၵ်ႇမူင်ႈမၢၵ်ႇလၢင်းဢၼ်ၼႆႉ ၶႅမ်ႉၶႅမ်ႉၼႆႉ ပီႈၶႃႈ မႃးတူၺ်းၶႃႈလူး မႃးၸွမ်းၼွင်ႉယိင်းၶႃႈလႄႈ။ ဢေႃႈ လီဢႃႈ မီးတၢင်းၸူမ်းသိူဝ်းၼေႃႈ။ ပေႃးဝႃႈၸိူင်ႉၼၼ်ၼႆၵေႃႈ ပီႈၸၢႆးၵွၼ်းၶိူဝ်းၼႃႇ ႁႃသွင်ၵေႃႉပီႈၼွင်ႉၸွမ်းမၼ်းၵႂႃႇတူၺ်းလႄႈၼေႃႈ ၸွင်ႇတေမီးဢတိမႃး ၸွင်ႇတေလႆႈမိူဝ်းလၢတ်ႈၼႄ ပီႈၼွင်ႉမိူင်းတႆးပွတ်းႁွင်ႇႁဝ်းၼၼ်ႉၼႃႇ။ ဢေႃႈ ၸႂ်ႈၶႃႈလႄႈ ပီႈဢိူၺ်း ၸိူင်ႉၼႆၶႃႈၼႃႇ တူၼ်ႈၵႃႇၽီၼွင်ႉယိင်းၶဝ်တႄႉ ပေႃးမႃးတူၺ်းၸႅမ်ႈၵေႃႈ မၢၵ်ႇဢၼ်ၵေႃႈၵွၼ်ႈဝႆႉၶႃႈၼၼ်ႉ ပီႈဢိူၺ်း။ လမ်ၸႂ်လူး တႄႉၵေႃႈ တူၼ်ႈမၼ်းတႅမ်ႇႁိုဝ်လၢႆတႃႉၵေႃႈ မၢၵ်ႇမၼ်းသမ်ႉၵွၼ်ႈဝႃႈ။ တူၺ်းတူၼ်ႈမၼ်း မွၵ်ႇမၼ်း မၢၵ်ႇမၼ်း မႂ်မၼ်း ၸိူဝ်းၼၼ်ႉၼႆႉ ၸွင်ႇတေဢၢပ်ႈယွၼ်ႈၸႂ်ႁႃႉႁႃႉၼႆ။ တူၼ်ႈမၢၵ်ႇၵႃႇၽီမိူင်းၼွင်ႉၶဝ်တႄႉ ယုမ်ႇမိူၼ်ၸွမ်းတူၼ်ႈမၢၵ်ႇၸွၵ်းမိူင်းပီႈၶဝ်ၼႆႉ တူၺ်းတူၺ်းလီလီၶႃႈ တူၺ်းၸွင်ႇၶႅမ်ႉၶႃႈပီႈဢိူၺ်း။ ဢၼ်ၶႅမ်ႉတႄႉ ၶႅမ်ႉမႃးၶႅမ်ႉယဝ်ႉ ႁႃတီႈဝႃႈပေႃးဢမ်ႇမီး ႁႃတီႈမီးပေႃးဢမ်ႇၶၼ်ဢဝ်ၼႆ။ လွင်ႈတူၼ်ႈမွၵ်ႇမၢၵ်ႇႁၢၵ်ႈႁူဝ်မၢၵ်ႇၵႃႇၽီ မိူင်းၼွင်ႉၶဝ်ၼႆႉ ၶႅမ်ႉမႃးၶႅမ်ႉဢဝ်ၼႃႇၼေႃႈၼႃႇ။ ဢေႃႈၶႃႈပီႈဢိူၺ်း။ ပေႃးပဵၼ်ၼၼ်တႄႉၵေႃႈ မီးတၢင်းၸူမ်းသိူဝ်းဢဝ်ၼႃႇၼွင်ႉၼႃႇ။ ဢေႃႈၶႃႈ ပီႈဢိူၺ်း ၸိူင်ႉၼႆၶႃႈလႃႇ ပီႈဢိူၺ်း လၢတ်ႈၶႃႈလႄႈ။ မိူဝ်ႈလဵဝ်ၼႆႉတႄႉ လႆႈမႃးႁၼ် သူၼ်မၢၵ်ႇၵႃႇၽီၼွင်ႉၶဝ်ၼႆႉၼႆႉ သမ်ႉတေၵႅၼ်ႇႁၢင်ႈလီႁူလီတႃႁႄႉၼႆ။ ၵူၺ်းၵႃႈ ဢမ်ႇၼၼ်ၵေႃႈ ပေႃးဝႃႈ ၸႂ်ပီႈဢဵၼ်းဢၢၼ်းဝႃႈ ၶႂ်ႈႁၼ်လၢႆလၢႆၵူၺ်း ႁဵတ်းတႄႉ ဢဝ်ၵၢင်ၸႂ်ပီႈဝႃႈဝႆႉတီႈတႄႉ ၸိူင်ႉၼၼ်တႄႉ ၼွင်ႉယိင်းၶႂ်ႈဝႃႈၶႃႈပီႈ။ ၵူၺ်းၵႃႈ ၼႂ်းၸႂ်ၵေႃႈ ပဵၼ်ပီႈတႄႉၼႆ လႆႈႁၼ်တူၼ်ႈမၼ်းၼေႃႈ လၢႆလၢႆၼႆ မၢႆၸႂ်ဝႃႈ ၼင်ႇႁိုဝ်ပေႃးတေလႆႈၵိၼ်မၢၵ်ႇမၼ်းၼၼ်ႉၼႆ ယွၼ်ႉၸႂ်ၵေႃႈ ပဵၼ်ပီႈတႄႉ ၶႂ်ႈဝႃႈၸိူင်ႉၼႆဢႃႈၼႃႇ ၼွင်ႉၼႃႇ။ ဢေႃႈၶႃႈ ၸိူင်ႉၼႆၶႃႈ ပီႈလၢတ်ႈၶႃႈလႄႈ။ ၵွႆးထွမ်ႇလႄႈ ၵွႆးထွမ်ႇလႄႈၼႃႇ ၼွင်ႉၼႃႇ။ ဢေႃႈၶႃႈ ပီႈၵွႆးထွမ်ႇၶႃႈ။ သင်ဝႃႈယၢမ်းဢၼ် ပီႈၸဝ်ႈၽႅဝ်မႃး ၼႂ်းဢၼ်သုၼ်ႇတေႃႇပၼ်မႃး ႁူမ်ႈပႃးတူၼ်ႈၵႃႇထီႇလီ တူၺ်းၼွမ်းၼွမ်း ယၢမ်းမႃးမိူဝ်ႈလဵဝ်ၼႆႉ ၸၢႆးလႆႈႁၼ်ယဝ်ႉ ၸဝ်ႈပီႈၸိုင်ၶႂ်ႈလွမ်ယႃႈယၵ်ႉငႃး ပွႆႇပၵ်းၵၢၼ်ႁၵ်ႉငႃး ၵူၼ်းၼိူဝ်လမ်းမိူဝ်းၼိူဝ်လမ်း။ ဢဝ်ၵၢင်ၸႂ်ပီႈဝႃႈၶႃႈ ပီႈဢိူၺ်း တေလႆႈၼႆႉ။ ၵွပ်ႈပိူဝ်ႈပီႈၸဝ်ႈလႆႈမႃးယႃႉယဵမ်ႈတူၺ်း တွမ်ယွတ်ႈတႃလႆႈႁၼ်တူၼ်ႈမၼ်းၼႃႇ တီႈၼႂ်းၵႄႈဢူႈဢႃႇ ယဵၼ်မိူင်းၸဝ်ႈၸွၼ်ၶမ်း။ ယႃႇမႃးလႄႈ ၸၢႆးဢႃႈ တေဝႃႈ မိူဝ်ႈယႃႉယၵ်ႉငႃး ပွႆႇပၵ်းငႃး ၶဝ်ႈႁၵ်ႉငႃး သူႇတႃႇ ၼေႃႈမိူင်းၶၢင်ႁႃႉ ၵႂႃႇၵေႃႇဢလၢင်း တႃႇၼႄႇ မွၵ်ႇဢႃႈ ၸူၼ်ၵၼ်ႁိူၼ်း ၼွင်ႉမီးထၢတ်ႈၼၢင်း လၢင်းငႃးယူႇၼေႃႈ။ ၵေႃႈၶႆႈၼွင်ႉတႄႉ ၸမ်ၸႂ်ၶႃႈလႃႈ ပီႈဢိူၺ်း ယူႇၽၢႆႇပီႈဝႆႉ ယူႇၶႃႈဢႃႈ။ သင်ဝႃႈ ပေႃးတေၸဵၼ်ၸႃ ၵူၼ်းၼေႃႈ ထႃႈၼၢင်းယိင်း တီႈၼႆႈၵေႃႈ ၶိင်းၵႃႇလၼႃႇ သေလႄႈ ၸွမ်းပၵ်းၶိင်းဝႆႉ တႃႇၵႅတ်ႇၶႄဝၼ်းၼႃႈပၢၼ်။ ဢၼ်ၼႃႈတွၼ်ႈႁဝ်းၼႆႉ ပေႃးၶႂ်ႈႁၼ်တီႈလိၼ်လဵၵ်ႉၼၢင်းလႅင် ၼၢင်းဢိူဝ်ႈ ပီႈတူၺ်းၸမ်ၼႆ ၶၢင်ႈၵၢင်ၶွင် ပေႃးၶႂ်ႈႁၼ်ၵေႃႈ ပေႃးပဵင်း ပီႈတူၺ်းၸမ်ၼႆ ၶၢင်ႈၵၢင်ဢႃႈ။ ဢေႃႈ ၸႂ်ႈၶႃႈပီႈ။ ဢေႈ ၼွင်ႉၵေႃႈ ဢမ်ႇၸႂ်ႈၵိၼ်လၢတ်ႈၼႃႇ ၼွင်ႉၼႃႇ။ ၶႃႈ ၼွင်ႉၶႃႈပီႈ။ ဝႃႈ မိူဝ်ႈလဵဝ်ၼႆႉ ၼၢင်းဢႃႈ သမ်ႉၶိုၼ်းလႆႈထူပ်း ပူၵ်းပၢမ် ၼွင်ႉၶိုၼ်းယိၼ်းယၢင်ႇဢႃႈ သွင်ပၼ်ၸိူဝ်းၼႆႉ သွင်ပၼ်ၸိူဝ်းၼႆႉ သွင်ၼေႃႈ။ ပီႈၶႃႈပီႈ။ မိူဝ်ႈလဵဝ်ၼႆႉတႄႉ မိူဝ်ႈၼင်ႇၽွင်းယၢမ်းမၼ်းႁဝ်း ပီႈၼႆႉၼေႃႈ လႆႈမႃးႁၼ် သူၼ်မွင်ႇမႃႇႁၢၵ်ႈႁူဝ် သူၼ်ဢူးယဵၼ်ႇ တူၼ်ႈမၢၵ်ႇၵႃႇၽီႇ ဢၼ်ၶဝ်ႈမၼ်းၽုၵ်ႇဝႆႉၼႆႉယဝ်ႉၼႆ ပီႈၵေႃႈပဵၼ်ဢၼ်ၸပ်းၸႂ် ၸပ်းၶေႃးသေယဝ်ႉဢမ်ႇၵႃးၼႆ ၵိုၵ်းပႃးတူၼ်ႈၸႂ်ၵေႃႈပဵၼ်ပီႈၼၼ်ႉၼႆ ၼင်ႇႁိုဝ်ပေႃးတေလႆႈပဵၼ် ၸဝ်ႈသူၼ်မၢၵ်ႇၵႃႇၽီႇၼႆႉၵေႃႈ ဝၼ်းတႃႇမိူဝ်းၼႃႈၼၼ်ႉၼႆ ပဵၼ်ၵေႃႉႁၵ်ႉၼွင်ႉတႄႉၼႆၵေႃႈ ပႆႇပေႃးၶႂ်ႈႁတ်းလၢတ်ႈတီႈၼႆႈၼႃႇ။ ၵွပ်ႈပိူဝ်ႈပႆႇလႆႈထၢမ်တႃႉ ၵၢင်ၸႂ်ၼမ်ႉ ၸႂ်ၼမ်ႉၶေႃးၼွင်ႉၼၼ်ႉၼႃႇ ၼွင်ႉလၢတ်ႈဢေႃႈ။ ဢေႃႈၶႃႈ ပီႈဢိူၺ်း ဢၼ်ၼင်ႇၵၢင်ၸႂ်ၼွင်ႉၶႂ်ႈလၢတ်ႈတႄႉ တၢင်းႁၵ်ႉၵၼ်ၼွင်ႉၼႆႉ ပဵၼ်ဢီႈဢၼ်ဝႃႈ ပႂ်ႉထွမ်ႇၵၼ်ၼႃႇ ပီႈဢိူၺ်း။ ယႃႇ ပီႈတေပႂ်ႉထွမ်ႇ လၢတ်ႈတႄႉ လၢတ်ႈတႄႉၼွင်ႉၼႃႇ။ ပီႈၸဝ်ႈသတိၸဵဝ်းဝၢၼ် မွၵ်ႇၶၼ်ၼႃႇဝႃႈ ၸႂ်ၸႂ်ႁၵ်ႉၶႃႈယူႇတီႈၼႆႈၼႃႇ။ တေဝႃႈ ၸိူင်ႉၼၼ် ပေႃႈႁိူၼ်းပိူၼ်ႈၼႆႉ ပေႃႈႁိူၼ်းၼွင်ႉဝႆႉၼႃႇ ၼွင်ႉၼႃႇ။ ဢၼ်တႄႉ ပဵၼ်တၢၼ်ႇၼၼ်ႉယဝ်ႉ ၼွင်ႉၼႃႇ လၢတ်ႈတၢၼ်ႇတၢၼ်ႇလႄႈ ယွင်ႈတၢၼ်ႇတၢၼ်ႇၼႆႉၼႃႇ ၼွင်ႉၼႃႇ။ တၢင်းၸူမ်းၶျိူဝ်း ၼွင်ႉၼႃႇ တၢင်းၸူမ်းၶျိူဝ်း တႄႉၵေႃႈ လႆႈႁူႉလႆႈယိၼ်း ၼႆၵေႃႈ မိူဝ်ႈလဵဝ်ၼႆႉတႄႉၼႆႉ ၼွင်ႉၵေႃႈထွမ်ႇ ပီႈတေလၢတ်ႈၼႄထႅင်ႈဢိတ်းၼိုင်ႈၼႃႇ ၼွင်ႉၼႃႇ။ ဢေႃႈၶႃႈ။ ၼွင်ႉ ဢၼ်ၼႆႉ ႁဝ်းပီႈၼွင်ႉလႆႈႁၵ်ႉၵၼ် ယၢမ်းမိူဝ်ႈလဵဝ်ၼႆႉ ပေႃးၽူဝ်ပႆၵေႃႈ ႁႂ်ႈလႆႈ မီးၸွမ်းလင် မၼ်းၸင်ႇ တွင်း မၼ်းတေၸဵဝ်း လႆႈယူႇၸမ် မၼ်းယင်းမၼ်း ၸႂ်မၼ်းတေၸဵဝ်း ယူႇၸမ် မၼ်းယင်းမၼ်း ၸိူင်ႉၼႆၵေႃႈပဵၼ်ၼႆႉ ၸိူင်ႉၼႆၵေႃႈပဵၼ်ၼႆႉ။ ပေႃးဝႃႈ ၵေႃႈလႄႈ ၶုၼ်ၵေႃႇပီႇလႄႈ သူၸဝ်ႈမႃးႁဵတ်းလွင်ႈႁၵ်ႉတၢင်းပႅင်းယူႇႁဵတ်းၼႆၼႆႉ တိုၵ်ႉႁႃမႃး ႁိုဝ် ၸႂ်ႉတူဝ်ဝူင်ႈတူဝ်ၶၢဝ်းဝႆႉ ပေႃးမႃးၶၢဝ်း ၵႂၢမ်းလွင်ႈႁၵ်ႉလွင်ႈပႅင်းတေႃႇၵၼ်ၼႆႉ တွင်ႈသူၶႂ်ႈလႆႈၵၼ်တႄႉဢေႈ။ ဢေႃႈ ၼၼ်ႉတႄႉၼႆႉ ဢူႈလုင်းဢိူၺ်း ၼႆႉ ပေႃးထၢၼ်ႈဝႃႈ ဝႃႇတၵၢင်ၸႂ်ၼႂ်းၶေႃး ဢမ်ႇႁၵ်ႉလိူဝ်ႁႅင်း ဢမ်ႇပႅင်းလိူဝ်ၸႂ် ဢမ်ႇၶႂ်ႈလႆႈၵၼ်ၼႆၵေႃႈ ဢမ်ႇၸဵမ်တီႈလႆႈပဵၼ်ၸိူင်ႉၼႆၶႃႈ။ ၵဝ်ပေႃးဢမ်ႇၶႂ်ႈဝႃႈႁိုဝ်မႃး ဢူၺ်း တၢမ်ႁွမ်။ ဢေႃႈၶႃႈ ဢူႈဢိူၺ်း။ တေမႃးၸၢင်ႈပဵၼ်ၼႆ မႃးလွမ်လွမ်ၸိူၵ်ႈႁေ ၼႂ်းၸႂ်မၼ်း ၼၵ်းၸိူၵ်ႈတႄႉ လုၵ်ႈယိင်းဝႃႈ။ ဢေႃႈၶႃႈ ၵွပ်ႈပိူဝ်ႈလုၵ်ႈယိင်းလႆႈၸိူၵ်ႈတႄႉၼႆ ၸင်ႇလႆႈမႃး လၢတ်ႈတေႃႇပီႈၸၢႆးသင်ႇၶႃႈ ၸိူင်ႉၼႆၶႃႈ ဢူႈဢိူၺ်း။ ၵွပ်ႈပိူဝ်ႈၸင်ႇဝႃႈ ဢၢႆႈၵွၼ်းၶိူဝ်း ဢေႃႈၶႃႈ ၶွင်ၶိူဝ်းတီႈလႂ်မႃး တူဝ်ၶႃႈမႃး ၽႃႈတေႃႇႁႂ်ႈၼႆ ၵဝ်ၼႆႉတႄႉ မီးတီႈဝႆႉၼႃႈၼႆႉ မူႇၵေႃႈ။ ဢေႃႈ ၼၼ်ႉတႄႉ ဢမ်ႇၸႂ်ႈၶႂ်ႈဢဝ်ၵေႃႈလူး ဢၼ်ပဵၼ်ၵေႃႈပဵၼ်ယဝ်ႉ ၼၼ်ႉၼႃႇ ၼႆႉ လီၵႂႃႇၶၢဝ်းၼၼ်ႉ ၼၼ်ႉတႄႉ ဢဝ်ၵေႃႈလူးၶဝ် ၸႂ်ႈၸႂ်ႈၶႂ်ႈဢဝ်။ ပေႃးမိူဝ်ႈဝႃးၼၼ်ႉၼေႃႈ ၶဝ်ပဵၼ်ၵူၼ်းၼုမ်ႇၼႆႉ တွင်ႈထဝ်ႈၼေႃႈ ယဝ်ႉမႄႈမၼ်းၼႆႉ ယဝ်ႉမႄႈမၼ်းၼႆႉ ၶဝ်ဝႃႈမီးလုၵ်ႈယိင်း ၵေႃႈပဵၼ်လုၵ်ႈၸၢႆး ဢၼ်ၼႆႉတႄႉ ဢၼ်ၼႆႉတႄႉၼႃႇ တွၼ်ႈတႃႇဢၼ်ၼႆႉတႄႉ ၵဝ်ဝူၼ်ႉလႆႈၸိူင်ႉၼႆ ၵဝ်တေဢဝ် တင်ႈတႄႇၵေႃႉမိူဝ်ႈသင်ႇသွႆးလႄႈ ၼၢင်းတၢမ်ႁွၼ် ပဵၼ်ၵူႈပဵၼ်ၵူၼ်း မီးၼင်ႇႁွမ်းၶွင်ဢၼ်ၼၼ်ႉ မႃးၶႂ်ႈႁူႉ။ ဢေႃႈ ၸိူင်ႉၼၼ်။ ပေႃးၼႆ ဢၼ်ၵႃႈပေႃးထိုင်မႃး ႁဝ်းၵဵပ်းဝႆႉၼႆႉ တေႁဵတ်းပၢင်ၶႅၵ်ႇ ၶႅမ်ႉၶႅမ်ႉ လိၵ်ႈၽိတ်းမွင်ႁဝ်း ဝတ်ႉဝူင်းဝၼ်းမႃးၵေႃႈ ၵေႃႈယႃႇယၢမ်းတေႃႈလဵဝ်တႄႉ သူႁၵ်ႉသူပႅင်းၵၼ်ၼႆၵေႃႈလီ ၼင်ႇႁိုဝ်တေပဵၼ်ၵူႈပဵၼ်ၵူႈ ဝၼ်းၼၼ်ႉတႄႉ ၶဝ်ၵေႃႈ သူးတွင်းမုင်ႈမွင်း တေဢမ်ႇၵႃးၵေႃႈ ယႃႇထိုင်မႃးယၢမ်းလဵဝ် ၶွင်ၶိူဝ်းၵဵဝ်ႇၵၼ်တႄႉမိူဝ်ႈ ၵဵဝ်ႇတႄႉၶႃႈၼႆ။ ၵဵဝ်ႇတႄႉၼႆၼၼ်ႉၼေႃႈ။ ၵဵဝ်ႇတႄႉၶႃႈ။ ၵဵဝ်ႇတႄႉဝႃႈႁေး။ တၢင်းလီ ဢမ်ႇမီးၵူႈပႃး၊ ၼၢမ်ႇသႃႇ ဢမ်ႇမီးၵူႈလွႆ၊ သုၼ်ႇလီ လူဝ်ႇမေႃၵျၢမ်ႇ၊ ၵၢမ်ႇလီ လူဝ်ႇမေႃပွင်၊ သုၵ်ႈႁႂ်ႈၸၢင်ႈ လၢင်ႉႁႂ်ႈၵဵင်ႇ၊ သူၼ်လီ လူဝ်ႇမေႃၽုၵ်ႇ၊ လုၵ်ႈလီ လူဝ်ႇမေႃၸႂ်ႉ၊ သုမ်ႉတေလူႉပေၸိူၼ်း ႁိူၼ်းတေလူႉသဝ်ၶၢတ်ႇ ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် မၼေႃးၵၢမ်ႇ မၢၵ်ႇႁူဝ်ၸႂ် တဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵၢမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇ ထုင်ႉတၢင်းႁၢင်ႈလီ တၢင်းၵျၢင်ႉလီ ၵၢမ်ႇလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ပီႈၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မၢႆၽူင်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ပီႈၸၢႆး ပီႈၸၢႆးဢိူၺ်း ပီႈၸၢႆးဢိူၺ်း ၵွၼ်ႇၼႃႈ ပီႈၸၢႆးမၢဝ်းမေႃလဵၼ်ႈယႃႈၶဝ် ၵဝ်ၸႂ်ၼၢင်းလႆႈယွင်ႈမႃး ၵူၼ်းသုတ်းၸၢႆးလႄႈၵႂၢမ်းႁၵ်ႉ မွတ်ႇႁၢႆပႅတ်ႈလႄႈ ဢၼ်ပီႈၸဝ်ႈၼွင်ႉ လႆႈဢုၼ်ႇၸႂ်ၸွမ်း ၼွင်ႉၼၢင်းတိုၵ်ႉယုမ်ႇၸႂ်။ ၵူၼ်းမႃးတေႃႇမိူဝ်ႈလဵဝ်လၢၼ် ၼွင်ႉႁၵ်ႉၸၢႆးၵေႃႈလဵဝ်ၵူၺ်း လႆႈမႃးယုမ်ႇၵႂၢမ်းတၢင်းႁၵ်ႉသူ ဢမ်ႇထၢင်ႇယၢၼ်ၸၢင်ႈ ၶႂ်ႈၸႂ်လိူင်ပဵၼ် ၸၢႆးမၢဝ်းပီႈၵေႃႈ လႆႈတူၵ်းၼမ်ႉတႃၼၢင်း ၼၢင်းႁၵ်ႉၸၢႆးၼႆႉ ၼႂ်းၸႄႈဝၢၼ်ႈမိူင်း ႁႃ ယဝ်ႉ။ ပီႈၸၢႆးမၢဝ်း မေႃလဵၼ်ႈယႃႈၵဝ်း ၵဝ်းၸိူဝ်းၼၢင်းလီယွင်ႈမၢဝ်း ဝၼ်းသုတ်းၸၢႆးယၢတ်ႇၵႂၢမ်းႁၵ်ႉ မွတ်ႇႁၢႆပႅတ်ႈလႄႈ ဢၼ်တီႈႁဝ်းၼွင်ႉ လႆႈဢုၼ်ႇၸႂ်ၸွမ်း ၼွင်ႉၼၢင်းတိုၵ်ႉယုမ်ႇၸႂ်။ ၵူၼ်းမႃးတေႃႇမိူဝ်ႈလဵဝ်လၢၼ် ၼၢင်းႁၵ်ႉၸၢႆးၵေႃႉလဵဝ်ၵူၺ်း လႆႈမႃးယုမ်ႇၵႂၢမ်းၵႃႈႁၵ်ႉ ဢမ်ႇထၢင်ႇယၢၼ်ၸၢင်ႈ ၶႂ်ႈၸႂ်ယဵၼ်တႄႉ ၸၢႆးမၢဝ်းပီႈၵေႃႈ လႆႈတူင်ႇၼမ်ႉတႃၼၢင်း ၼၢင်းႁၵ်ႉၸၢႆးၼႆႉ ၼိူဝ်သီႇဝၼ်းမိူင်း ႁၵ်ႉၸၢႆးယႂ်ႇၼိူဝ်ပိူၼ်ႈယဝ်ႉ ထိုင်ၸၢႆးတေမီးတၢင်းၶႂ်ႈၸႂ် ၵႄႈၼွင်ႉၼၢင်း ၶႅၼ်းတေႃႈဝူၼ်ႉၶိုၼ်း ၶႂ်ႈထူပ်းၵၼ်ၼွင်ႉ ၼွင်ႉမွင်ပႂ်ႉယူႇယဝ်ႉ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမႅတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းၼွမ်းမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈ ၵူႈၸဝ်ႈၵူႈပႃး ၵူမ်ႈၵွမ်ႈၼွမ်းဝႆႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ မႂ်ႇသုင်ၶႃႈဢေႃႈ။ တၢင်းႁူင်းပွႆႇသဵင် တၢင်းဢွမ်ႇလူမ်ႈ တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႇၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ PANKAO ၶႃႈ။ ၸိူဝ်းၸမ်ႉပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းၶႃႈ။ ၸိူဝ်းၸမ်ႉပႆႇလႆႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတီႇၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈ သျႄးပၼ်လႄႈ ၽိတ်ႈမွၵ်ႇလၢတ်ႈပၼ်ဝႃႈ ယူႇတၢင်းၼႆႉ ထွမ်ႇဢၼ်ၼႆႉလႆႈၼႃႇ ထွမ်ႇတၢင်းၾဵတ်ႉပုၵ်ႉလႆႈဢေႃႈ ထွမ်ႇတၢင်းႁူင်းပွႆႇသဵင်လႆႈဢေႃႈ ၼၼ်ႉၼေႃႈ။ ၼင်ႇႁိုဝ်ပီႈၼွင်ႉတႆး တေလႆႈပဵၼ်ပုၼ်ႈၼိုင်ႈဢေႃႈ လႆႈပဵၼ်ၶူဝ်းငိုၼ်းႁၢဝ်ၶမ်းၵိုၼ်း ငိုၼ်းၵိုၼ်းၶမ်းၵၢႆႇ ပၼ်လုၵ်ႈလၢၼ်ပီႈၼွင်ႉတႆး လႆႈတႆႈလႆႈၶၢမ်ႈပူၼ်ႉ တၢင်းတုၵ်ႉၶယၢပ်ႇၵိၼ်း ယိင်းၸၢႆးပီႈၼွင်ႉတႆး ၼင်ႇႁိုဝ်တေလႆႈလၵ်းလႅမ်လူင်ႉလႅၼ်ႇ ၵတ်ႉၶႅၼ်ႇၵႂႃႇဝၼ်းတႃႇမိူဝ်းၼႃႈ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေလႆႈၵီႈလိတ်ႈၵႄႈၶႆ မူၼ်ႉမႄးၽူဝ်မေး တေလႆႈယုၵ်ႉယွင်ႈ ၸၢတ်ႈပၢၼ်ၵူၼ်း ၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇ လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ယွၼ်းဢဝ်တၢင်းႁူႉတၢင်းယူႇလီ တၢင်းမၢၵ်ႈမီး လွင်ႈတၢင်းႁတ်းႁၢၼ် တႃႇတီႈတေၶိုင်ပွင် ၼႃႈၵၢၼ်ၼႃႈႁိူၼ်း ပီႈၼွင်ႉတႆးႁဝ်းၶႃႈ တေလႆႈၶိုၼ်ႈယႂ်ႇတူဝ်းတွၼ်းၵႂႃႇၼႃႈ တေငဝ်းၶဝ်ႈၼႃႈလီ ၵွင်ယွမ်းမွင်းယၢမ်းမႃး ႁူပ်ႉထူပ်းၺႃးၵၼ်ၵေႃႈ ၵၢပ်ႈပၢၼ် ၼႂ်းၵၢပ်ႈပၢၼ်ၵဝ်ႇမၢဝ်ႇသၢဝ် တီႈပိူၼ်ႈတေ ဢဵၼ်းဢၢၼ်းတီႈတေဢဝ်ၵၼ်ပဵၼ်ႁိူၼ်းပဵၼ်ယေး ပဵၼ်ၽူဝ်ပဵၼ်မေး ပိူၼ်ႈၵေႃႈၵႂႃႇဢုပ်ႇၵၼ် ၸွမ်းႁႆႈၸွမ်းသူၼ်ၼႄႇ ၸွမ်းပၢင်ပွႆးၼႄႇ ၸွမ်းဝၼ်းၽိတ်ႈၼႄႇ ဝၼ်းႁႅၼ်းၶူဝ်းလူႇၼႄႇ ၼႂ်းပၢင်ပွႆး။ ပွႆးၵေႃႈပွင်ႇဝႃႈ တီႈၵူၼ်းၼမ်ၵူၼ်းၵိုၼ်း ၼၼ်ႉပိူၼ်ႈႁွင်ႉဝႃႈပွႆး ပီႈၼွင်ႉတႆးႁဝ်းၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ၽူႈယႂ်ႇၵူၼ်းလူင်ၵေႃႈ ပဵၼ်သၢၵ်ႈသေႇ တႄႇပၼ်ႁႂ်ႈလုၵ်ႈလၢင်းလုၵ်ႈလၢၼ် လႆႈတႄႇၼႃႈႁိူၼ်းတႃယေး တေလႆႈၶူၺ်လႆႈပႂ်ႉတီႈလီလီ ပိူၼ်ႈၵေႃႈ ၽူႈယႂ်ႇၵူၼ်းလူင် ပိူၼ်ႈၵေႃႈမီးဢၵျၢင်ႉၼင်ႇၼႆ ႁႂ်ႈလုၵ်ႈလၢင်းလုၵ်ႈလၢၼ် လႆႈၼပ်ႉယမ်ၵူဝ်းၵႂၢႆႇ မီးတၢင်းဢႃႇၼႃႇ တေႃႇၽူႈယႂ်ႇၵူၼ်းလူင်ၶႃႈ။ သဵင်ၵွင်မွင်းတႆး လွၵ်းလၢႆးၵၢၼ်ၵႃႈပွႆး ၵၢၼ်ၵႃႈၼႂ်းပၢင်ပွႆးၵၼ်တေႃႇတေႃႇၶႃႈ။ လွၵ်းလၢႆးၵၢၼ်ၵႃႈႁႆႈၵွင် ၸိူင်ႉၼင်ႇဝႃႈ မွင်ၵေႃႉၵေႃႈ ၶႃဢမ်ႇပေႃးၶႂ်ႈလီၼႄႇ ၼမ်ႉၼၵ်းၵေႃႈၼမ်ၼႃႇ ဢုတ်ႉၵေႃႈဢုတ်ႉၼႃႇယဝ်ႉ မိူဝ်ႈလဵဝ်ၼႆႉ တေယုၵ်ႉတိၼ်တမ်းၵႂႃႇတၢင်းၼႃႈၵေႃႈ ယၢပ်ႇဢိတ်းၼိုင်ႈ ပိူၼ်ႈၵေႃႈႁႆႈၵွင်မွင်းၼင်ႇၼႆၶႃႈ။ ပေႃးႁဝ်းၵႃႈပွႆး ၼႂ်းၵႄႈၵၢင်ၼႃႇ မႄႈႁိူၼ်းၼႄႇ ၸႃႉၸိူဝ်းၼႆႉလူး မႄႈႁၢင်ႉၼႄႇ မႄႈမၢႆႈၼႄႇ ၸႃႉၸိူဝ်းၼႆႉ ပိူၼ်ႈၵေႃႈႁဵတ်းဢၢင်ႈႁဵတ်းပၢင် ၼုင်ႈၶူဝ်းလဵင်းသိၼ်ႈတႆးသေလႄႈ ပႃးထူင်သေ ပိူၼ်ႈၵႃႈၸွမ်းၵၼ်ၵႂႃႇတၢင်းၼႃႈ ယၢမ်းၵႂႃႇသၢမ်ယၢင်ႈ ယဝ်ႉၵေႃႈ ပဵၼ်မႃးပႃႈလင်ၼိုင်ႈယၢင်ႈ ၵႂႃႇတၢင်းၼႃႈထႅင်ႈသီႇ မႃးတၢင်းလင်ထႅင်ႈသွင် ၸိူဝ်းၼႆႉ ၵႂႃႇၵမ်းဢိတ်းၵမ်းဢိတ်းဢႃႈ ပိူၼ်ႈၵႃႈပွႆး တၢင်းႁၢင်ႈလီၶွင်ၼၢင်းယိင်းတႆး ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ပဵၼ်ၼမ်ႉၵႂၢမ်းၶွင်ၼွင်ႉၼၢင်းၶမ်းၼုမ်ႇၶႃႈ။ မိူဝ်ႈလဵဝ်ၵေႃႈ ပဵၼ်မႄႈထဝ်ႈႁႃႉယူဝ်ႉၼေႃႈ။ ၼၢင်းၶမ်းၼုမ်ႇ ၼႂ်းၵၢပ်ႈပၢၼ်ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ၸိုဝ်ႈၵႂၢမ်းဝႃႈ ၵေႃႉႁၵ်ႉဢွၼ်ႇၼၢင်း ပီႈၼွင်ႉႁဝ်းၶႃႈ။ လေႃးမူၼ်းတူၼ်ၸႂ် ပၼ်ႁႅင်းၸႂ် တင်းယိင်းလႄႈၸၢႆး ၸၢႆးလႄႈယိင်းၶႃႈ ၵူႈၸုၵ်းၵူႈသႅၼ်းၶႃႈ တီႈလႆႈထွမ်ႇလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ် ၼင်ႇႁိုဝ်တေမီးဢဵၼ်ႁႅင်း တၢင်းတူဝ် တၢင်းၸႂ် တၢင်းပၢႆးဝူၼ်ႉ လွင်ႈၵူၼ်းၵူၼ်းၶိုၼ်ႈၶိုၼ်ႈ ၼင်ႇႁိုဝ်တေၸိုၼ်ႈတေသႃႇ ၼင်ႇႁိုဝ်တေသႃႇယႃႇသိူဝ်းၸႂ် ယူႇဝၢၼ်ႈမိူင်းလႂ် ၼႃႈၵၢၼ်လႂ် မိူဝ်ႈလႂ်သေတႃႉၼႆၵေႃႈ ၵၢပ်ႈပၢၼ်ဝၢၼ်ႈမိူင်း လႅၵ်ႈလၢႆႈပိၼ်ႇလၢႆႈ ၵမ်ႇၽႃႇမၼ်းပိၼ်ႇလၢႆႈ လႅၵ်ႈလၢႆႈၽႂ်းၼႃႈ တႃႇပီႈၼွင်ႉတႆးႁဝ်း တေမေႃတူင်ႉမေႃၼိုင် မေႃၶိုင်ပွင် ယူႇၸွမ်းၵၼ်ၵႂႃႇလႆႈ ၵတ်းမေႃယူႇၸွမ်းလႆႈ မႆႈမေႃယူႇၸွမ်းပဵၼ် ၽေးၶဵၼ်ဢၼ်လႂ် ၼင်ႇႁိုဝ်ပီႈၼွင်ႉတႆး တေလႆႈလွတ်ႈလၢၼ်ႈ ၽေးၵၢင်ယၢၼ်ၵၢင်ၵၼ်ၵႂႃႇၼႃႈ ၸေႇတၼႃႇပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇၼႅင်ႇၽႄသျႄးပၼ်ၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ဝၼ်းဢင်းၵႃး ဝၼ်းၵၢၼ်း တီႈ 13 ၼႂ်းလိူၼ်ႁူၺ်ႇတီႈ 5 ပီႈၼွင်ႉထႆးလႄႈ ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 6 မႂ်ႇၶိုၼ်ႈ 2 ၵၼ်တေႃႇတေႃႇ လိူၼ် 6 လွင်ႈ 2 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈ။ လိူၼ် 6 ပဵၼ်လိူၼ်ၵူပ်းဢေႃႈ။ ပေႃးလပ်း တေလႆႈလပ်းၵိၵ်ႉ တေၵႂႃႇလပ်းႁူပ်ႉထူပ်းၺႃး ၼႂ်းဝၼ်းဢၼ်ၼႆႉၶႃႈၼေႃႈ။ တၼင်းလႃႇ ဝၼ်းၸၼ် တီႈ 26 လိူၼ် 6 လွင်ႈ 15 ၶမ်ႈၼေႃႈ။ လိူၼ်ၵူပ်းလပ်းၵိၵ်ႉ လိူၼ်ၵိၵ်ႉလပ်းၵူပ်း ၵိၵ်ႉၵေႃႈ 15 ၶမ်ႈ ပဵၼ်ၼင်ႇၼႆၶႃႈ။ မိူဝ်ႈၼႆႉ ဝၼ်းဢင်းၵႃး ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် တီႈၸႃႉႁဵတ်းႁႅၵ်ႈ ၵဵဝ်ႇလူၺ်ႈလွင်ႈ တႃႇတီႈတေသိုဝ်ႉ လူတ်ႉလႃးၵႃးၶီႇၽူင်း ၼႃႇလီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်း တီႈပဵၼ်ၶိူင်ႈၸၢၵ်ႈ ၵူႈသမ်ႇၵူႈလွင်ႈ ပိူၼ်ႈလႄႇၵၼ်ငိူင်ႉဝႄႈ။ ပၢၼ်ပေႃးမိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၽႆး ဢမ်ႇလီတေၸႃႉ ႁဵတ်းမေးယႃႉ ၶႂၢၵ်ႈသွင်ႇၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉ သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်းပႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင် ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈဢေႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇၶႃႈ။ မိူဝ်ႈၼႆႉ ဢမ်ႇလီႁဵတ်းပွႆးသိုပ်ႇၸႃႇတႃႇ တေႃႇဢႃႇယုဢသၢၵ်ႈပၼ် ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ်ၶႅပ်းတိၼ် ပႆႇလီၶႃႈ ၶႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၶႅတ်းၼဵပ်ႉတိၼ်ၼဵပ်ႉမိုဝ်း ပႆႇပဵၼ်ပုၼ်ႈၽွၼ်းလီၸႃႉ ၸိူဝ်းၼႆႉလီငိူင်ႉဝႄႈ။ သိုဝ်ႉသတ်းလဵင်ႉတၢင်ႇမဵဝ်းၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ တႄႇၼႃႈႁိူၼ်းၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ။ ၼႂ်းဝၼ်းမိူဝ်ႈၼႆႉ ပႅၵ်ႉသမ်ႉဝႃႈပဵၼ်လိူၼ် 6 သေတႃႉၼႆၵေႃႈ ဢမ်ႇပႆႇလီႁဵတ်းလွင်ႈၵူပ်ႉလွင်ႈၵူႈ။ ၽႂ်လႂ်ႁဵတ်းၺႃးဝၼ်းမိူဝ်ႈၼႆႉၵေႃႈ မိူၼ်ၼင်ႇဝႃႈ မႆႈတေႃႇၵၼ်ယူႇတႃႇသေႇ ၽူဝ်ပၼ်တၢင်းမႆႈတေႃႇမေး မေးပၼ်တၢင်းမႆႈတေႃႇၽူဝ် ၼႃႈႁိူၼ်းတႃယေး တႃႇတီႈလႆႈတဵတ်ႇယဵၼ်ၵတ်းယဵၼ်တူဝ်တွၼ်း လႆႈၵိၼ်ဢိမ်ႇၼွၼ်းဢုၼ်ႇ မိူၼ်ၼင်ႇပိူၼ်ႈၼႆႉ ပေႃးဢမ်ႇမီးႁေပွၵ်ႈ ဢၢင်ႇၵႃႇပိူၼ်ႈလႄႇၵၼ်ယူႇယဝ်ႉ ၶိူဝ်းတႆး လွင်ႈတႄႇၼႃႈႁိူၼ်း တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈမိူဝ်ႈၼႆႉ ၵွပ်ႈပိူဝ်ႈဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူးၽေးၶဵၼ်ယႃႉတဝ်ႈၵဝ်း ၵွပ်ႈပိူဝ်ႈၶိင်ႇၼႃႇလီႇၵွင်ႈ မွင်ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပႃႇ 19 ၸိုဝ်ႈဝႃႈ ထလိတ်ႉထေႃးယၢမ်း ယၢမ်းတေၸႃႉပွႆႇၵူႈပွႆႇႁိမ် ၸွမ်းတွင်ႈထၢမ်ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တီႈယၢမ်းပွႆႇၵူႈပွႆႇႁိမ်ၵႂႃႇ လွင်ႈၼႆႉလႆႈလီၼႃႇၶႃႈ။ ၶွၼ်ႇၽႂ်ပၢႆႈ ႁွင်ႉၶွၼ်ႇ ၶွၼ်ႇၵေႃႈမႃးယူႇဢေႃႈ။ ပေႃးလွင်ႈၽုၵ်ႇသွမ်ႈဢဝ်ယွတ်ႈဢဝ်ဝႂ် မိူဝ်ႈၼႆႉလႆႈလီၶႃႈ။ သၢႆၶူၼ်ႁူဝ်လႆႈၼေႃႈ ၽုၵ်ႇသွမ်ႈ တိုၵ်ႉႁႆႈလွၵ်ႈၼႃး ၼႂ်းႁႆႈၼႂ်းသူၼ် ၼႂ်းတိုၵ်ႉၼႂ်းလွၵ်းသူၼ်မွၵ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး မွၵ်ႇလၢတ်ႈၸဝ်ႈတီႈၸဝ်ႈတၢင်း တီႈပိူၼ်ႈလူလွမ်လုမ်းလႃး လႅၼ်ႁူဝ်ႉလႅၼ်သူၼ်ႁဝ်း ၵူႈတီႈၵူႈတၢင်း ၼင်ႇႁိုဝ်တၢင်းၽုၵ်ႇတၢင်းသွမ်ႈႁဝ်း တေဢမ်ႇမီးႁၢင်ႈမႃးယႃႉတဝ်ႈၵဝ်ႇ။ 16 လႅမ်ႈၶႃႈ ၸမ်တေပႃးထူၺ်ႈၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး တေဢမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇထၢင်ႇသဝ်း ၼႂ်းဝဵင်းၵဵင်းမႆႇ တႃႇတီႈတေလႆႈပူႇၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၽိတ်ႈပၢင်းပူႇၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈ ၽွင်းယၢမ်းလိူၼ် 6 လွင်ႈၼႆႉ ဝၼ်းလီဝၼ်းမျၢတ်ႈဝၼ်းထုၼ်း မီးဝၼ်းၵျႃႇသပတေး ဝၼ်းၽတ်း တီႈ 15 လိူၼ် 6 လွင်ႈ 4 ၶမ်ႈ ပဵၼ်ဝၼ်းႁူဝ်ၶဝ်ႈ ဝၼ်းၼၼ်ႉ တႆႈၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ၶၢႆႉတီႈယူႇတီႈၵိၼ် လူင်းၼႃႈၵၢၼ်မႂ်ႇ တေႃႉငိုၼ်းၶမ်းၽၢၵ်ႇဝႆႉၼႂ်းပၢၼ်ငိုၼ်း တေႃႉငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶဝ်ႈႁိူၼ်းၶဝ်ႈယေး ၽူဝ်မေးတေသိုဝ်ႉလူတ်ႉလႃးၵႃးၶီႇၼႄ ဢုၵ်ႉၸႃႇပိၵ်ႉၸေးၼႄ ဢလူဝ်ႇလူဝ်ႇ ၵျႃႇသပတေး ဝၼ်းၽတ်း တီႈ 15 လိူၼ် 6 လွင်ႈ 4 ၶမ်ႈ ၶႅမ်ႉလီၼႃႇၶႃႈ ပဵၼ်ဝၼ်းႁူဝ်ၶဝ်ႈၼေႃႈ။ ဝၼ်းၼၼ်ႉ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶဝ်ၼေႃႈ။ မိူၼ်ၼင်ႇဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် တႃႇႁဝ်းၶႃႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈပဵၼ်ၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ ပေႃးပဵၼ်တီႈၵျွင်းၵေႃႈ မီးတီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈႁႃႈ ႁွင်ႈတီႈႁႃႈ လုၵ်းတၢင်းၼႂ်းသုတ်းၼႆႉၶႃႈ ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းႁၢင်လူင် ပီႈၼွင်ႉတၢင်းဢိူင်ႇၼွင်ၵႅဝ်ႈ တူင်ႇဝဵင်း ၸႄႈဝဵင်းၼေႃႈ ၸႄႈတွၼ်ႈၵဵင်းမႆႇၼႆႉၶႃႈ ပီႈၼွင်ႉတၢင်းဝၢၼ်ႈသၼ်ပူႇလူၺ်ႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး ယူႇတီႈဝၢၼ်ႈသၼ်ပူႇလူၺ်ႈ ၼႃႈၵျွင်းသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈယဵပ်ႉၶူဝ်းလဵင်း ၶၢႆၶူဝ်းလဵင်းတႆး ပုၵ်ႉၸွတ်ႇတီႈၼၼ်ႈ ပီႈၼွင်ႉတၢင်းႁၢင်လူင်ၶႃႈဢေႃႈ။ ယဝ်ႉၵေႃႈ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်း ပႃႇသၢင်ႇ ၸႃႉၸိူဝ်းၼႆႉၶႃႈ ၵႂၢင်ႈယႂ်ႇတၼ်းလႂ်ၶႃႈ လမ်းပုၼ်း ပုၵ်ႉၸွတ်ႇၵူဝ်းၵႆႇလႆႈတီႈလဵဝ်ၵူၺ်းၶႃႈ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸွတ်ႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸွတ်ႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း တၢင်းလွႆတဝ်ႉ ၵႂႃႇတီႈႁွတ်ႈၵေႃႈလႆႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႇ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း မႃးပုၵ်ႉၸွတ်ႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸွတ်ႇလႆႈတီႈၼၼ်ႈ။ ၵေႃႈမီးႁၢင်ႈလႃႇ ထိုင်ႁႂ်ႈလႆႈပုၵ်ႉၸွတ်ႇၵူဝ်းၵႆႇ ၽႆးၸပ်းတဵၼ်းတႆႈ ၺႃးဝၼ်းၵျႃႇသပတေး ဝၼ်းၽတ်း တီႈ 15 လိူၼ် 6 လွင်ႈ 2 ၶမ်ႈ ၵွပ်ႈပိူဝ်ႈဝႃႈ ဝၼ်းၼၼ်ႉ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ။ ဢမ်ႇၸႂ်ႈဝၼ်းလူႉဝၼ်းသုမ်း ပဵၼ်ဝၼ်းမႁႃႇၸရေႃးယၢမ်း ပဵၼ်ဝၼ်းဢုတ်ႉတမယုၵ်ႉ ႁွင်ႉၶႂၼ် ၶႂၼ်ၵေႃႈမႃး ပၢႆဢမ်ႇပေႃးႁူပ်ႉထူပ်းၺႃး ဝၼ်းဢမရိသၸုၵ်ႉ ဝၼ်းၸေႇယႃႉ လွင်ႈၸူၵ်ႈလွင်ႈလၢပ်ႈ ဝၼ်းၵုင်ႇယႂ်ႇ ဝၼ်းဢႃႇၼႃႇယႂ်ႇ ဝၼ်းႁူဝ်ၶဝ်ႈ ဢလူဝ်ႇလူဝ်ႇလူဝ်ႇ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်းၶႃႈ ပုၵ်ႉၸွတ်ႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ ပုၵ်ႉၸွတ်ႇတီႈၼၼ်ႈၶႃႈ။ ပီႈၼွင်ႉဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇတီႈ မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းၶိုၼ်းၵၼ်ၶႃႈ။ ပီႈၼွင်ႉတၢင်းၼိူဝ်လွႆဝဵင်းပၢင်မၢၵ်ႇၽႃ မႃးၼႂ်းဝဵင်းပၢင်မၢၵ်ႇၽႃၶႃႈဢေႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်း ပုၵ်ႉၸွတ်ႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇတီႈလႆႈၶိုၼ်းၵၼ်ဝႆႉ ၸိူဝ်းၵၼ်ဝႆႉမိူဝ်ႈဝႃး တႃႇဝုၼ်ႇပုၼ်ႈၽွၼ်း ၵၢၼ်လီၵွင်းမူးၵုသူဝ်ႇ ဢလူဝ်ႇပၼ်ပဵၼ်ၵူၼ်း ၵဵဝ်ႇလူၺ်ႈလွင်ႈၵၢၼ်သၢင်ႈပႃႇရမီႇၵုသူဝ်ႇၽွၼ်းလီ ၵဵဝ်ႇလူၺ်ႈလွင်ႈပၢင်ပွႆး တီႈမၼ်းပဵၼ်မင်ႇၵလႃႇ တႃႇပီႈၼွင်ႉတႆးႁဝ်းၶႃႈ တီႈပဵၼ်ပုတ်ႉထပရိသၢတ်ႈ တီႈႁဝ်းၶႃႈတေႁဵတ်းဢၢင်ႈသၢင်ႈပွင် သၢင်ႈပႃႇရမီႇ တူဝ်ၽႂ်ၸႂ်မၼ်း ၵွပ်ႈပိူဝ်ႈဝႃႈ မွင်တီႈမွင်တၢင်းၵေႃႈ လႆႈႁိူင်းၵိူင်းၵႂႃႇ မွင်တီႈမွင်တၢင်းၵေႃႈ တီႈပွင်ႇၸႅင်ႈလႅင်းလီယဝ်ႉၵေႃႈ ႁဵတ်းမိူၼ်ၼင်ႇၵျၢမ်ႇ မိူၼ်ၼင်ႇပူႇႁဝ်းၼၢႆးႁဝ်း တီႈပိူၼ်ႈလႆႈႁဵတ်းဢၢင်ႈသၢင်ႈပွင်မႃး ပွင်ႇဝႆႉႁင်းပေႃးၸေးလေး ၵေႃႈပွင်ႇဝႃႈမိူၼ်ၼင်ႇၼႆၶႃႈၼႃ။ မိူဝ်ႈၼႆႉတေသပ်းလႅင်းၼႄပၼ် ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈဢေႃႈၼေႃႈ။ ၵွပ်ႈပိူဝ်ႈဝႃႈ မွင်တီႈမွင်တၢင်း လုၵ်ႈဢွၼ်ႇၵၢပ်ႈပၢၼ်မႂ်ႇၵေႃႈ ဢမ်ႇပွင်ႇၸႂ်ယဝ်ႉ။ ၵွပ်ႈပိူဝ်ႈဝႃႈ ၵူၼ်းၵၢပ်ႈပၢၼ်ၵဝ်ႇ ပူႇႁဝ်းၼၢႆးႁဝ်းၵေႃႈ လူႉႁၢႆတၢႆပႅတ်ႈၵေႃႈ တင်းၼမ် ၽူႈၶႅၼ်ႇၽူႈလူင်ႉလႅၼ်ႇ တီႈမီးပိင်ႇၺႃႇၺၢၼ်ႇ တၢင်းႁူႉတၢင်းမေႃ တၢင်းလႅတ်းတၢင်းသႅဝ်းၵေႃႈ လႆႈလူႉႁၢႆတၢႆၵႂႃႇပႅတ်ႈတင်းၼမ်။ ပေႃးၸိူင်ႉၼင်ႇၼၼ်ၶႃႈ လွင်ႈၵၢၼ်သၢင်ႈပႃႇရမီႇ ပၢၼ်ပဵၼ်ၵူၼ်းၼႆႉၼေႃႈ ပီႈၼွင်ႉႁဝ်းၶႃႈ ႁဝ်းတေမီးၸႂ်ၶႂ်ႈလွင်းသွမ်းၼႆ ၶႂ်ႈၵႂႃႇလွင်းသွမ်း တီႈၵၢၼ်တီႈၵျွင်းၼႆ ၶႂ်ႈလွင်းသွမ်း မိူဝ်ႈၸဝ်ႈသင်ႇၶႃႇရႁၢၼ်း တေမႃးတုင်းသွမ်းၼႆ ဢမ်ႇၼၼ် ႁဝ်းတေပဵၼ်ၸဝ်ႈတႃႇၼ လူႇသၢင်ႇၵၢၼ်းၵမ်ဝႃႇၼႆ လူႇပဵၼ်ၸဝ်ႈတႃႇၼ လူႇတူၼ်ႈငိုၼ်းၼႆ ၸဝ်ႈတႃႇၼ ပွႆးၵထိင်ႇၼႆ ၸႃႉၸိူဝ်းၼႆႉ ပဵၼ်ၸဝ်ႈတႃႇၼ ပွႆးၸႃႇၵၼႂ်းဝႃႇၼႆ ၸႃႉၸိူဝ်းၼႆႉၶႃႈ။ ၽိင်ႈထုင်းတၢင်းႁၢင်ႈလီ ၵဵဝ်ႇလူၺ်ႈၵၢၼ်သႃႇသၼႃႇ ႁဝ်းၶႃႈတီႈပဵၼ်တၵႃႇလီတၵႃႇမျၢတ်ႈ ၶိူဝ်းတႆးႁဝ်း ၼပ်ႉယမ်ဝႃႈ မီးဝၼ်းၽိတ်ႈ ယဝ်ႉၵေႃႈ မီးဝၼ်းသိၼ်ဝၼ်းၽြႃး။ လိူၼ်မႂ်ႇ 7 ၶမ်ႈၵေႃႈ ႁွင်ႉဝႃႈဝၼ်းၽိတ်ႈ၊ လိူၼ်မႂ်ႇ 8 ၶမ်ႈၵေႃႈ ႁွင်ႉဝႃႈဝၼ်းသိၼ်ဝၼ်းၽြႃး၊ လိူၼ်မႂ်ႇ 14 ၶမ်ႈၵေႃႈ ႁွင်ႉဝႃႈဝၼ်းၽိတ်ႈ၊ လိူၼ်မႂ်ႇ 15 ၶမ်ႈၵေႃႈ ႁွင်ႉဝႃႈလိူၼ်မူၼ်း ပဵၼ်ဝၼ်းသိၼ်ဝၼ်းၽြႃး၊ လိူၼ်လွင်ႈ 7 ၶမ်ႈၵေႃႈ ႁွင်ႉဝႃႈဝၼ်းၽိတ်ႈ၊ လိူၼ်လွင်ႈ 8 ၶမ်ႈၵေႃႈ ႁွင်ႉဝႃႈပဵၼ်ဝၼ်းသိၼ်ဝၼ်းၽြႃး။ ယဝ်ႉၵေႃႈ လိူၼ်လွင်ႈ 13 ၶမ်ႈၼႄႇ လိူၼ်လွင်ႈ 14 ၶမ်ႈၼႄႇ မၼ်းတေလပ်းၵိၵ်ႉလပ်းၵူပ်ႉၼၼ်ႉၵေႃႈ ဝႃႈၵႂႃႇၸွမ်းလိူၼ်မၼ်းထႅင်ႈ။ လွင်ႈ 13 ၶမ်ႈ လွင်ႈ 14 ၶမ်ႈ မၼ်းၵေႃႈတေပဵၼ်ဝၼ်းၽိတ်း။ ဢမ်ႇၼၼ်ၵေႃႈ လိူၼ်လပ်း လိူၼ်ၵူပ်ႉလပ်းၵိၵ်ႉ လိူၼ်ၵိၵ်ႉလပ်းၵူပ်ႉ လပ်း 14 ၶမ်ႈ လပ်း 15 ၶမ်ႈ ၼၼ်ႉၵေႃႈပဵၼ်ဝၼ်းသိၼ်ဝၼ်းၽြႃး။ ပေႃးၸိူင်ႉၼင်ႇၼၼ် တႃႇဝုၼ်ႇပုၼ်ႈၽွၼ်းၸႃႉၸိူဝ်းၼႆႉ တီႈၶႃႈႁဝ်းတေမွၵ်ႇလၢတ်ႈၼႄပၼ် ၼႂ်းဝၼ်းမိူဝ်ႈၼႆႉ မၼ်းတေပဵၼ်ပုၼ်ႈၽွၼ်းလီ တေႃႇတူဝ်ႁဝ်း တင်းၽူဝ်တင်းမေး တင်းၼႃႈႁိူၼ်းတႃယေး တင်းဢုၵ်ႉၸႃႇပိၵ်ႉၸေး လုၵ်ႈလၢင်းၼၢင်းမေး မၼ်းတေပဵၼ်ပုၼ်ႈၽွၼ်းလီၶႃႈ။ ပီႈၼွင်ႉႁဝ်းၶႃႈ တူၺ်းဢဝ်ၶႃႈ ႁိူၼ်းၼိုင်ႈလင် ပိူၼ်ႈၸႂ်ႈဝႃႈယူႇႁိူၼ်းလၢႆလၢႆလူး ပိူၼ်ႈမီးႁူဝ်ႉဝႅင်းႁိူၼ်း မီးၽၵ်းတူၶဝ်ႈႁိူၼ်း မီးႁႆႈမီးသူၼ် ပိူၼ်ႈၵေႃႈမီးႁူဝ်ႉ။ တႃႇဝုၼ်ႇပုၼ်ႈၽွၼ်းဝႃႈ ဢၼ်ၼၼ်ႉပဵၼ်ပုၼ်ႈပိူၼ်ႈ ဢၼ်ၼႆႉပဵၼ်ပုၼ်ႈႁဝ်း တီႈလိၼ်ပိူၼ်ႈ တီႈလိၼ်ႁဝ်း။ ႁဝ်းမီးဝႅင်းႁိူၼ်း ယဝ်ႉ ႁဝ်းမီးႁိူၼ်း မီးၽၵ်းတူႁိူၼ်း မီးၽၵ်းတူပႃႇတႅင်း မီးၽၵ်းတူၶဝ်ႈႁိူၼ်း။ ပေႃးၸိူင်ႉၼင်ႇၼၼ် ႁိူၼ်းၼိုင်ႈလင် တေလႆႈမီးလႅၼ်လိၼ် တေလႆႈမီးတေႇဝတႃႇ သြႃႇသမႃး တီႈပိူၼ်ႈလူလွမ်လုမ်းလႃး ၸဝ်ႈတီႈၸဝ်ႈတၢင်း။ ၼႂ်းၼႃႈႁိူၼ်းႁဝ်း ဝႅင်းႁိူၼ်းႁဝ်း ဢုၵ်ႉၸႃႇပိၵ်ႉၸေးႁဝ်း ၽူဝ်မေးႁဝ်း ၵူၼ်းၵူႈၵေႃႉၵေႃႉၼႆႉ မီးတေႇဝတႃႇ သြႃႇသမႃး ပိူၼ်ႈလူလွမ်လုမ်းလႃး ပႃးႁဝ်းမႃးၵိူတ်ႇ။ ပေႃးၸိူင်ႉၼင်ႇၼၼ် ဝၼ်းၵိူတ်ႇႁဝ်း ၸွင်ႇႁၼ်ၶႃႈ မၼ်းၵေႃႈတေလႆႈပႅၵ်ႇပိူင်ႈၵၼ် ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ ပီၵိူတ်ႇၵေႃႈတေလႆႈပႅၵ်ႇပိူင်ႈၵၼ်ၵႂႃႇ။ ၶိူဝ်းတႆးႁဝ်းၼပ်ႉယမ် ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ဢီႈသင်ပႃးမႃးၵိူတ်ႇ ၼူပႃးမႃးၵိူတ်ႇ ၸၢင်ႉပႃးမႃးၵိူတ်ႇ ၼၵႃးပႃးမႃးၵိူတ်ႇ ဝူဝ်းပႃးမႃးၵိူတ်ႇၼႄႇ ပၢင်တၢႆးပႃးမႃးၵိူတ်ႇၼႄႇ မၼ်းမီးၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၵၢၼ်တီႈႁဝ်းတေၵႂႃႇႁဵတ်းၵၢၼ်လီ ၵွင်းမူးၵုသူဝ်ႇ တီႈပဵၼ်မင်ႇၵလႃႇ ၸိူဝ်းၸႃႉပီႈၼွင်ႉႁဝ်းၶႃႈ လႆႈႁိူင်းပိူင်းၵႂႃႇ ပွင်ႇဝၢႆးႁၢင်ႈ ပွင်ႇဝႃႈ ၸိူင်ႉၼင်ႇဝႃႈ မိူဝ်ႈၽုၵ်ႈ ပိူၼ်ႈတေမီးပွႆးၵထိင်ႇၼႆၶႃႈၼေႃႈ။ ၸိူဝ်းၸႃႉဢမ်ႇပွင်ႇၸႅင်ႈလႅင်းၼႆ မိူဝ်ႈၼႆႉ ပဵၼ်ဝၼ်းၽိတ်းယဝ်ႉ ပိူၼ်ႈႁႅၼ်းၶူဝ်းလူႇၵၼ်ယဝ်ႉ။ ဢမ်ႇပႆႇႁဵတ်းဢီႈသင်ၶႃႈ ဢမ်ႇပႆႇႁၢင်ႈႁႅၼ်းဢီႈသင်သေမဵဝ်းၶႃႈ။ မိူဝ်ႈၽုၵ်ႈမႃးၵေႃႈ ၵိုင်ႉၵၢင်ႉၵလိူတ်ႈၵလၢတ်ႈၼႆႉ လႅၼ်ႈၵႂႃႇၸွမ်းပိူၼ်ႈ။ ဢၼ်ၸႃႉၸိူဝ်းၼႆႉ တေႇဝတႃႇ သြႃႇသမႃး တီႈပိူၼ်ႈလူလွမ်လုမ်းလႃး ႁိူၼ်းယေး ဢုၵ်ႉၸႃႇပိၵ်ႉၸေးႁဝ်းၼၼ်ႉ ပိူၼ်ႈလႆႈဢၼုမေႃးတၼႃႇသႃႇထုၸွမ်းႁဝ်း။ တေႇဝတႃႇ သြႃႇသမႃး တီႈပိူၼ်ႈလူလွမ်လုမ်းလႃး လုၵ်ႈလၢင်းလုၵ်ႈလၢၼ်ႁဝ်း ပိူၼ်ႈလႆႈႁပ်ႉႁူႉၸွမ်းႁဝ်း။ မၼ်းႁဵတ်းႁႂ်ႈၼႃႈႁိူၼ်းႁဝ်းၼႆႉ ႁိူၼ်းယေးႁဝ်းၼႆႉ မၼ်းမႆႈ လုၵ်ႈလၢင်းဢမ်ႇၶႂ်ႈယူႇႁိူၼ်းၶႃႈ။ ၽူဝ်မေးယူႇၸွမ်းၵၼ် မေႃးမေးၵၼ်ယူႇတႃႇသေႇၶႃႈ။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ဢွၼ်တၢင်းတီႈႁဝ်းတေၵႂႃႇၵၢၼ်ၵႂႃႇၵျွင်း တေလွင်းသွမ်းၵၢင်ၼႂ်ၵေႃႈယဝ်ႉ ၸႃႉၸိူဝ်းၼႆႉ ၶိူဝ်းတႆးႁဝ်း ပူႇႁဝ်းၼၢႆးႁဝ်းၼၼ်ႉ ပိူၼ်ႈလႄႉၵၼ်ႁၢင်ႈႁႅၼ်းဝႆႉ ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ဢဝ်တင်းသတ်ႉထႃႇ ပိင်ႇၺႃႇၺၢၼ်ႇ ဢွၼ်ႁူဝ်ထူဝ်းတၢင်း ပိူၼ်ႈလူင်းဢလၢင်း ပိူၼ်ႈၵေႃႈပႃးၵၼ်ၵႂႃႇဝၼ်းၽိတ်းၼၼ်ႉ ပိူၼ်ႈတေလႄႉၵၼ်ႁၢင်ႈႁႅၼ်း ၸေႉၸုင်ႇၵူႈသမ်ႇၵူႈလွင်ႈ ပိူၼ်ႈဢဝ်မႃးတမ်းႁၢင်ႈႁႅၼ်းဝႆႉတီႈၼႃႈၶဵင်ႇၽြႃး ၼႂ်းလုၵ်းၽြႃး ၼႂ်းလုၵ်းတီႈႁဝ်းၶႃႈဝႆႈၽြႃးၵၼ် ၵၢင်ၶမ်ႈၵၢင်ၼႂ် ပိူၼ်ႈလႄႉၵၼ်ၼင်ႇၼႆၶႃႈ။ ႁဵတ်းႁႂ်ႈတေႇဝတႃႇ သြႃႇသမႃး ၽြႃးသြႃႇသမႃးၼႆႉ တီႈယူႇၼႂ်းႁိူၼ်းႁဝ်းၼႃႇ ပိူၼ်ႈလႆႈႁူႉ ပိူၼ်ႈလႆႈႁၼ် ၼႃႇမၵေႃႈလႆႈယိၼ်း ႁၢင်ႈၽၢင်ပိူၼ်ႈၵေႃႈလႆႈႁၼ် ဝႃႈႁဝ်းၼႆႉ တေၵႂႃႇသၢင်ႈပႃႇရမီႇၵုသူဝ်ႇၽွၼ်းလီ တီႈၵၢၼ်တီႈၵျွင်း။ ပေႃးၽႂ်ၶႂ်ႈႁႂ်ႈၼႃႈႁိူၼ်းတႃယေး မီးတၢင်းတဵတ်ႇယဵၼ် လုၵ်ႈလၢင်းၶႂ်ႈယူႇၸွမ်းႁဝ်း လုၵ်ႈလၢင်းဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈတေႃႇႁဝ်း ၶတ်းၸႂ်ၵျိူဝ်းၸႃးၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၽႂ်လႂ်တေႁဵတ်းၼင်ႇႁိုဝ် ႁဝ်းၶႃႈဢမ်ႇလႆႈႁၢမ်ႈသီး တီႈမွၵ်ႇလၢတ်ႈၼႄပၼ် ႁေႃးၼႄပၼ်ၼႆႉ မၼ်းပဵၼ်ပုၼ်ႈၽွၼ်းလီ တႃႇပီႈၼွင်ႉတႆး တူၺ်းဢဝ်ၶႃႈလႄႈ မွင်ၵေႃႉႁိုဝ်လႆႈၶႂ်ႈယွႆႉ ၽိူဝ်ႇၽိူဝ်ႇတေလႆႈငိုၼ်းမႃး ၼိုင်ႈမၢတ်ႈ ၼိုင်ႈပျႃး ၼိုင်ႈမူး ၼိုင်ႈပေႉ ၶႃႈပေႃးတေလႆႈႁၼ်တၢင်းဢယေးယႂ်ႇလွင်ႈၼႆႉယူႇတႃႇသေႇ။ မွင်ၵေႃႉလူႇထူၼ်ႈႁဵတ်းထူၼ်ႈ ၵႂႃႇၵၢၼ်ၵႂႃႇၵျွင်းထူၼ်ႈ ၵူၺ်းၼႃႇဝႃႈ ဝၢႆႇမႃးတူၺ်းတႃလင် လုၵ်ႈလၢင်းဢမ်ႇဢဝ်တဝ်ႈဢဝ်ထၢၼ်ႇ ဢမ်ႇဢဝ်ၵႅတ်ႉဢမ်ႇဢဝ်ၽိုၼ်း လႄႇၵၢင်ၶမ်ႈၵၢင်ၶိုၼ်း ပေႃးပိူၼ်ႈၼွၼ်းမၼ်းသမ်ႉလႄႇ ပေႃးပိူၼ်ႈတႄႇမၼ်းသမ်ႉယႃႉ ပေႃးပိူၼ်ႈၵျႃႉမၼ်းသမ်ႉၼႄး ပေႃးပိူၼ်ႈမီးၽူဝ်မီးမေး မၼ်းသမ်ႉယႃႉတဝ်ႈၵဝ်း ႁႂ်ႈပိူၼ်ႈတႅၵ်ႇယၢႆႈယုင်ႈယၢႆႈတေႃႇၵၼ်။ ၵွပ်ႈပိူဝ်ႈဝႃႈ ၼႂ်းႁိူၼ်းႁဝ်း တေႇဝတႃႇ သြႃႇသမႃး တီႈပိူၼ်ႈလုမ်းလႃးႁိူၼ်းယေး ဢုၵ်ႉၸႃႇပိၵ်ႉၸေးႁဝ်း ပိူၼ်ႈလႆႈဢၼုမေႃးတၼႃႇၸွမ်း ၵၢၼ်လီၵွင်းမူးၵုသူဝ်ႇႁဝ်း တီႈမၼ်းႁိူင်းၵိူင်းၼင်ႇၼႆ ၵွပ်ႈပိူဝ်ႈဝႃႈ ဝၢၼ်ႈမိူင်း လူဝ်ႇၵပ်းသိုပ်ႇတေႃႇတၢင်း ၸိူဝ်းၸႃႉ မိူင်းၵလႃးဝႃႈ မိူင်းၵျႃႇပၢၼ်ႇဝႃႈ မိူင်းဢင်းၵိတ်ႉဝႃႈ မိူင်းဢမေႇရိၵၼ်ႇဝႃႈ တၢင်းပုၼ်ႉပိူၼ်ႈလိုဝ်ႈၵိုတ်းၵၼ် ၼႂ်းဝၼ်းၸၼေႇ ဝၼ်းသဝ် လႄႈ တၼင်းၼူၺ်ႇ ဝၼ်းတိတ်ႉ ၵၢၼ်ၵႂႃႇမႃးႁႃၵၼ် မၼ်းပဵၼ်ၼင်ႇၼႆ။ ၵူၺ်းၼႃႇ ၶိူဝ်းတႆးႁဝ်းၼႆႉ တၢင်းထႆးၼႆႉ ပိူၼ်ႈလႄႉၵၼ်လိုဝ်ႈ ၼႂ်းဝၼ်းၽိတ်းလႄႈ ဝၼ်းသိၼ်ဝၼ်းၽြႃး တႃႇတီႈတေၵႂႃႇၵၢၼ်ၵႂႃႇၵျွင်း ပုင်ႇတႅၵ်ႈမၼ်းထႅင်ႈမဵဝ်းၼိုင်ႈ။ မိူဝ်ႈၽုၵ်ႈပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇႁဝ်းလူးၼႆႉ ပိူၼ်ႈႁၢင်ႈႁႅၼ်းၸေႉၸုင်ႇဝႆႉ ၸဵမ်ဝၼ်းမိူဝ်ႈၼႆႉယဝ်ႉ။ ၵၢင်ၶမ်ႈၵၢင်ၶိုၼ်းမႃး ဢေႇတီႈသုတ်းဢႃႉ မွင်ၵေႃႉႁၢင်ႈႁႅၼ်းဝႆႉပဵၼ်သၢမ်ၶိုၼ်းပုၼ်ႉၼေႃႈ။ မွင်ၵေႃႉၵေႃႈႁၢင်ႈႁႅၼ်းဝႆႉ ဢေႇတီႈသုတ်းၵေႃႈၼိုင်ႈၶိုၼ်း ဢဝ်တမ်းဝႆႉတီႈၼႃႈၶဵင်ႇၽြႃး ၼႆႉပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇဝႃႈၼမ်ႉတဝ်ႈယၢတ်ႇၼႄႇ ဢမ်ႇဝႃႈၶူဝ်းလူႇဢူတ်ႇမွၵ်ႇၼႄႇ ၸႃႉၸိူဝ်းၼႆႉ ပဵၼ်ပုၼ်ႈၽွၼ်းလီၶႃႈ။ ၶတ်းၸႂ်ၼေႃႈ ပီႈၼွင်ႉတႆးႁဝ်းၶႃႈ ဢမ်ႇလႆႈသႄႉ ဢမ်ႇလႆႈၼႄးၼေႃႈ။ ၽႂ်တေႁဵတ်းၼင်ႇႁိုဝ်ၼၼ်ႉၵေႃႈ ပဵၼ်ပုၼ်ႈၽႂ်ပုၼ်ႈမၼ်း။ ၵူၺ်းၼႃႇဝႃႈ ႁဝ်းလႆႈလူင်းဢလၢင်းၼေႃႈ။ လႆႈသဵင်ႈငိုၼ်းၶမ်း ပဵၼ်ႁူဝ်ၸွႆႉ ႁူဝ်ႁဵင် ႁူဝ်မိုၼ်ႇ ႁူဝ်သွင်းၼေႃႈ။ ႁႂ်ႈၵုသူဝ်ႇမၼ်းၽွၼ်းလီ ပဵၼ်တႃႇတူဝ်ႁဝ်းလႄႈ ၼႃႈႁိူၼ်းလုၵ်ႈလၢင်းႁဝ်း ပိူၼ်ႈလႄႇၵၼ်ၼင်ႇၼႆၶႃႈ။ ၼင်ႇႁိုဝ်တေပဵၼ်ပုၼ်ႈၽွၼ်းလီ တေဝတႃႇ သြႃႇသမႃး တီႈပိူၼ်ႈတူၺ်း လူလွမ်လုမ်းလႃး ႁိူၼ်းယေး ဢုၵ်ႉၸႃႇပိၵ်ႉၸေး လႅၼ်လိၼ်ဝၢၼ်ႈႁဝ်း ပိူၼ်ႈၵေႃႈတေဢၼုမေႃးတၼႃႇ သႃႇထုၸွမ်းႁဝ်း။ ပေႃးၸိူင်ႉၼင်ႇၼၼ် ၼႂ်းသႃႇသၼႃႇ ထိုင်လႆႈမီးၽိင်ႈထုင်းပၢႆးမွၼ်း လွင်ႈႁႆႇလွင်ႈတိူင်း မီးၵွင်မီးမွင်း မီးၸီးၸေႇလူး ပိူၼ်ႈလႆႈမွၵ်ႇလၢတ်ႈပၼ် တေဝတႃႇ ဝေႇၼေႇယ သတ်ႉတဝႃႇ လႆႈဢၼုမေႃးတၼႃႇ သႃႇထုၸွမ်းႁဝ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်း မႄႈတႅင်ၼေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈမႄႈတႅင်ၶႃႈ တီႈသႅင်ထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး။ ပီႈၼွင်ႉၸႆးပြႃးၵၢၼ် မိူင်းၽၢင်ၶႃႈ ၵႂႃႇတီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်း ၵႂႃႇတီႈဝၢၼ်ႈၶၢႆးၼႂ်းၶႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆ တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတႃပေႃႇ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼႃႉၶႃႈ တီႈသႅင်ႇၸရိယႃႇ သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ တီႈမိူင်းငၢႆး မီးယဝ်ႉၶႃႈၼႃႈ ဢမ်ႇလႆႈၽိတ်ႈပၢင်း မိူဝ်းဝႆႈပၼ်ယဝ်ႉ။ ပီႈၼွင်ႉတၢင်းမိူင်းပၢဝ်ႉ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈၼၢင်းၽိူၵ်ႇဢၢင်ႇၶၢဝ် တႃႇတီႈတေၵူဝ်းၵႂၢႆႇတႆႈ ၼႂ်းဝၼ်းၵျႃႇသပတေး ဝၼ်းၽတ်း တီႈ 15 တႃႇတီႈတေၵူဝ်းၵႂၢႆႇတႆႈပႅတ်ႈ ၸိူဝ်းၸႃႉၵိူတ်ႇပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼၢမ်ႇၵၢမ်ႇဢူၼ်ပိူဝ်ႉ ၼႂ်းလိူၼ် 6 လပ်း တၼင်းလႃႇ ဝၼ်းၸၼ် တီႈ 26 ၼေႃႈ မိူင်းပၢဝ်ႉ ပုၵ်ႈၸေႃႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ မႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ဢေႃႈ။ တီႈသႅင်ႇၸိၼ်းၸႅင်ႇၸေး မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ်ႈ ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပွၵ်ႉ သၼ်ယွမ် သၢမ်ပူး မိူဝ်းတီႈသၼ်ယွမ် သၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇတီႈၼၼ်ႈလႆႈ။ ၼႂ်းဝဵင်းဝဵင်းႁႅင်းၵေႃႈ ပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ဢမ်ႇၼၼ် ႁွင်ႉဝႃႈ သႅင်ႇဢဵင်းၽိမ်း တီႈသႅင်ႇၼွင်ႉၼၢင်းပေႇ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈသီႇလီႇႁႃႉ။ ႁိုဝ်ၶႃႈလႃႇ။ ၸႂ်ႈၼႆႉၼႃႇ မီးမိူင်းၼၢႆးၶႃႈ မိူဝ်ႈလဵဝ်ၼႆႉ။ ဢေႃႈ မႃးမီးမိူင်းၼၢႆး။ ဢေႃႈ မိူင်းၼၢႆး မိူင်းၼၢႆး ၸွင်ႇၽူၼ်တူၵ်းၼႄႇ။ တူၵ်းမိူဝ်ႈၵႆႈၶႃႈ။ ဢေႃႈၶႃႈ ဝႃႈႁိုဝ် တေဢုပ်ႇလွင်ႈသင်ၶႃႈလႃႇ မိူင်းၼၢႆး။ ဢေႃႈ ၶႃႈ ၶႂ်ႈထၢမ်တီႈ ပေႃႈၼႂ်းလိူၼ်လူင်ၼႆႉ ပေႃးႁိူၼ်းတေလႆႈဝၼ်းလႂ်ၼႆ။ ဝၼ်းတီႈ 15 ၼႆႉ ၶႅမ်ႉၼႃႇလုၵ်ႈ။ ဝၼ်းၵျႃႇသပတေး ဝၼ်းၽတ်း တီႈ 15 ၼႆႉၼႃႇ။ ဢေႃႈ။ ၼႂ်းလိူၼ်လူင်ၼႆႉၼေႃႈ ၶႅမ်ႉၼႃႇၼႃႇ။ ၼႂ်းလိူၼ်လူင် ဝၼ်းထီႉ 15 ၼႆႉၶႃႈၼေႃႈ။ ဝၼ်းတီႈ 15 ၵျႃႇသပတေး ဝၼ်းၽတ်းၼေႃႈ ဝၼ်းသြႃႇသမႃးၼႃႇ။ ဢေႃႈ ဢၼ်ၼႆႉၶႃႈလုၵ်ႈ ဢၼ်လိၼ် ဢၼ်လွင်ႈတႃႇတေႁဵတ်းၽၵ်းတူၼႆႉၶႃႈၼႆႉ ႁဵတ်းၼႃႈတၢင်းတူၵ်းၶႃႈၼႃႇ။ ႁဵတ်းၼႃႈၽၢႆႇတၢင်းတူၵ်းၼႆၼေႃႈ။ ပေႃးႁဝ်းဝၢႆႇၼႃႈၶဝ်ႈ ဢဝ်ဝႆႉၽၢႆႇၶႂႃမိုဝ်းၶႃႈ။ ဝၢႆႇၼႃႈၶဝ်ႈ ဢဝ်ဝႆႉၽၢႆႇၶႂႃမိုဝ်း ဢဝ်တၢင်းၽၢႆႇသၢႆႉၼၼ်ႉ ဝႆႉလိူဝ်ၼမ်ၼမ်။ ဢေႃႈ ၽၢႆႇသၢႆႉမိုဝ်းၼၼ်ႉ ႁဵတ်းပဵၼ်ႁူဝ်ႉၼမ်ၼမ် ၽၢႆႇၶႂႃမိုဝ်းၼၼ်ႉ ဝႆႉၽၵ်းတူၼေႃႈ။ ဢေႃႈ ၽၢႆႇၶႂႃမိုဝ်းဝႆႉၽၵ်းတူ။ ပေႃးႁဝ်းဝၢႆႇၼႃႈၶဝ်ႈႁိူၼ်းၼႃႇ။ ဢေႃႈ။ ဢေႃႈၶႃႈ ႁဵတ်းလၢႆထပ်းလႃႇ ပေႃႈလဵင်ႉ။ ထပ်းလဵဝ်ၶႃႈၵေႃႈ။ လၢႆထပ်းလဵဝ်ၼေႃႈ။ ဝၢၼ်ႈႁႅင်းလႃႇ မိူင်းၼၢႆး။ ပွၵ်ႉပေႃႈမိူင်းၼႆႉၶႃႈ။ ဢေႃႈ ပွၵ်ႉပေႃႈမိူင်းၼေႃႈ။ ဢေႃႈ။ ဢေႃႈၶႃႈ ယိၼ်းလီၸူမ်းၸွမ်းၼႃႈ ၶိုၼ်ႈယႂ်ႇမၢၵ်ႈမီး ႁဵတ်းတေႃႇၵေႃႇမၢၼ်ၼႃႈ။ ဢေႃႈ ၼႂ်းလိူၼ်လူင်ၼႆႉ လႆႈဝၼ်းထီႉ 15 ၼႆႉ။ ၼၢမ်ႇသထေးလုၵ်ႈ ဝၼ်းၼၼ်ႉၼႃႇ ၶတ်းၸႂ်ၵျိူဝ်းၸႃးႁႅၵ်ႈဝႆႉလႄႈ မၼ်းတေယဝ်ႉမိူဝ်ႈလႂ် ဢမ်ႇပဵၼ်သင်ၼေႃႈ။ ဢေႃႈ။ ဢေႃႈၶႃႈ။ ပႆႇတၼ်းၼေႃႈ ယူႇ ပေႃးဝႃႈဝၼ်းထီႉ 15 ၼႆႉ။ 15 ဢမ်ႇတၼ်းၼႄႇ။ ဢေႃႈ ဢမ်ႇတၼ်းၼေႃႈ။ 15 ဢေႃႈ တမ်း ႁႃး။ ၶႃႈတိုၵ်ႉဢၢင်ႈတၢင်ႇမႆႉမႃးၼႃႇ တိုၵ်ႉႁႃၵူၼ်းတၢင်ႇမႆႉ ဢမ်ႇပဵၼ်လႆႈဢႃႈၼေႃႈ။ ပေႃးဢမ်ႇတၼ်း 15 ၵေႃႈ 17 ၵေႃႈလႆႈလီၶႃႈ လွင်ႈ 6 ၶမ်ႈၼၼ်ႉၼေႃႈ။ ဢေႃႈ။ လွင်ႈ 6 ၶမ်ႈၵေႃႈလႆႈၼႃႇ။ ဢေႃႈ ႁႅၵ်ႈဝႆႉႁိုဝ်ၵေႃႈလႆႈၶႃႈၼေႃႈ။ ဝၼ်းသဝ် ဝၼ်းသဝ် တီႈ 17 ၵေႃႈလႆႈလီၼႃႇ။ ဢေႃႈ ႁႅၵ်ႈၶုတ်းႁႅၵ်ႈသင်ဝႆႉၶႃႈၼေႃႈ။ ဢေႃႈ ၸႂ်ႈယဝ်ႉၶႃႈ။ ဢေႃႈ ပေႃးဢၼ်တူဝ်ၵႂႃႇတၢင်းၼၼ်ႉၶႃႈလူး တေလႆႈဝၼ်းလႂ် သင်ဝႃႈမၼ်းတၼ်း မွၵ်ႈ 17 ၼႃႇ။ ၵႂႃႇလႆႈဝၼ်းတီႈ 22 ၶႃႈ 11 ၶမ်ႈ ပိၼ်ႇလွင်ႈႁၢႆႉ ပဵၼ်လွင်ႈလီၶႃႈ။ ဢေႃႈ ဝၼ်းထီႉ 22 ၼေႃႈ။ ဢေႃႈ။ ဢေႃႈၶႃႈ။ ဢေႃႈၶႃႈ။ မႂ်ႇသုင်။ ဝႆႉတၢင်းၵႂႃႇၼေႃႈ ဢၼ်ပေႃးဝႃႈၼႃႇ။ ႁႃး။ ဝႆႉတၢင်းၵႂႃႇ ဢၼ်ၼၼ်ႉ ၼႆႉ ဝၢႆႇၶဝ်ႈ ၽၵ်းတူ ပေႃးႁဝ်းဝၢႆႇၶဝ်ႈ ဝႆႉၽၢႆႇၶႂႃမိုဝ်းႁဝ်း ဝႆႉၽၢႆႇၶႂႃမိုဝ်းႁဝ်း။ ဢေႃႈ ၸိူင်ႉၼင်ႇဝႃႈ ၼႃႈမၼ်းၵႂၢင်ႈယူႇ 10 ဝႃးၼႆၼေႃႈ။ ႁဝ်းၵေႃႈ ႁဵတ်းၽၵ်းတူ ၸိူင်ႉၼင်ႇ 4 ဝႃးၼႆႉလႄႈ 6 ဝႃးၼၼ်ႉ ယူႇၽၢႆႇသၢႆႉႁဝ်းလူး။ ဢဝ်ၽၢႆႇသၢႆႉဝႆႉလိူဝ်ၼမ်ၼမ် တေပဵၼ်ႁူဝ်ႉၼႃႇ။ ဢေႃႈ ၽၢႆႇသၢႆႉဝႆႉၼမ်ၼႃႇၼေႃႈ။ ၽၢႆႇသၢႆႉဝႆႉၼမ် ယဝ်ႉၵေႃႈ ၽၵ်းတူၼႆႉ မႃးၸမ်တၢင်းၽၢႆႇၶႂႃၵမ်ႈၼမ်ၼေႃႈ။ ဢေႃႈ ဢေႃႈ။ ဢေႃႈၶႃႈ။ ၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ ၶႃႈ။ ၶႃႈ ၸူမ်းတႄႉတႄႉၶႃႈ ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးမဝ်ႇၵႃႇ ၸူမ်းၸွမ်း ပီႈၼွင်ႉတၢင်းမိူင်းၼၢႆး ပီႈၼွင်ႉတၢင်းတႃႈၶီႈလဵၵ်း ပီႈၼွင်ႉပုင်းထုၼ်ၶႃႈ ပီႈၼွင်ႉမၢၵ်ႇၵႃးယွၼ်း ပီႈၼွင်ႉတၢင်းၼႃးၵွင်းမူး ပီႈၼွင်ႉတၢင်းၵုင်းမႆႉသၵ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈတႅင် လူဝ်ႇ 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 မႄႈထဝ်ႈသႅင် တီႈယူႇတၢင်းသၼ်ၵမ်ပႅင် ၸူမ်းၸွမ်းတႄႉတႄႉၶႃႈ။ ပီႈၼွင်ႉလွႆသၵဵတ်းပႃးၶႃႈ ၸႂ်လဵၵ်ႉၶေႃးၶူမ် ဢမ်ႇလႆႈတွင်ႈတၵ်ႉတွင်ႈထိုင် ပီႈၼွင်ႉႁဝ်းၶႃႈ ၵၼ်တေႃႇတေႃႇ ယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ၼမ်ႉၵႂၢမ်းၼၢင်းမူႇသႂ်ႁိူင်းၶႃႈ သေလၢႆၸၢႆးတႆး ၵိၼ်ယႃႈၽိၼ်ႉ ၵူၺ်းၼႃႇ မိူဝ်ႈလဵဝ်တႄႉ ၵူၼ်းလၵ်းလႅမ် ပိူၼ်ႈၵိၼ်ၵၼ်ယဝ်ႉ ပိူၼ်ႈယူႇၸမ်ၵၼ်ယဝ်ႉ သုရႃႇပီႇယႃႇ ၼမ်ႉမဝ်း သလိၵ်ႈ မေႃႈယႃႈ ဢူဝ်ႈ ၸၢႆးတႆးႁဝ်း ပိူၼ်ႈလဵၵ်ႉၵၼ်ငိူင်ႉဝႄႈ ဢမ်ႇဝႃႈယိင်းလႄႈၸၢႆး ၸၢႆးလႄႈယိင်းၵေႃႈယဝ်ႉ ဢၵျူဝ်းပဵၼ်ၼင်ႇႁိုဝ် ဢပျတ်ႈပဵၼ်ၼင်ႇႁိုဝ် ပီႈၼွင်ႉတႆးပွင်ႇၸႅင်ႈလႅင်း ပိူၼ်ႈၵေႃႈယူႇယၢၼ်ၵႆၶႃႈ။ ပီႈၼွင်ႉတႆး ဢမ်ႇၸႂ်ႈၵိၼ်ယိူဝ်ႈၵိၼ်ၽိူင်း ပီႈၼွင်ႉႁဝ်းၶႃႈၼေႃႈ။ မီးမၢၵ်ႇဢွၵ်ႇဢေႃ မီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ဢၼ်လႂ်လီငိူင်ႉဝႄႈ ၵႄႈၵၢင်လေႃးၵ ဢၼ်လႂ်လီ ဢၼ်လႂ်ၵျႃႉ။ ၵျၢမ်ႇမႃးၶတ်းၸႂ်ၵၼ်ၼေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၵေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တၢင်းလၢၼ်ႇသွင် တီႈလဵဝ်ၵူၺ်းၶႃႈ။ တႃႇတီႈတေလႆႈၽိတ်ႈပၢင်းၶွင်တႄႉတႄႉ မႃးပုၵ်ႈၸေႃႇၵူဝ်းၵႂၢႆႇ ၽႆးၸပ်းတဵၼ်းတႆႈ ၵႂႃႇတၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႈ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင်ဢေႃႈ တီႈမႄႈလဵင်ႉၸၼ်ထဵင်ႇ ၸၼ်ထဵင်ႇ ၽႃႈမၼ်းၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ။ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉ ၵူမ်ႈလွႆ တီႈပိူၼ်ႈၶၢႆပုင်ႇၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ဢေႃႈ။ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်းၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ။ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး ပုၵ်ႈၸေႃႇလႆႈတီႈၼၼ်ႈ။ ပႃႇၵေႃႇလမ် ပႃႇၵေႃႇတႆး ယႂ်ႇဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈတီႈလဵဝ် တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈ။ မိူဝ်ႈၼႆႉပဵၼ်ဝၼ်းဢင်ႇၵႃႇဝၼ်းၵၢၼ်းၼႆလႄႈ တႃႇဝုၼ်ႇပုၼ်ႈၽွၼ်းၵၢမ်ႇ ၸတႃႇဝႃႇသၼႃႇ ၵူၼ်းဢင်ႇၵႃႇဝၼ်းၵၢၼ်းၼၼ်ႉ သီလူတ်ႉလႃးၵႃး ၶီႇထူင်ပႅၵ်ႉတိုၵ်းပႅၵ်ႉ တႃႇတီႈတေႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵင်း ၵူၼ်းဝၼ်းဢင်ႇၵႃႇ ၺႃးဝၼ်းဢင်ႇၵႃႇ ဝၼ်းၵၢၼ်းၶိူဝ်းတႆး လႄႇၵၼ်ငိူင်ႉဝႄႈ သီၶၢဝ် သီၽိူၵ်ႇ သီလိူင် ပိူၼ်ႈလႄႇၵၼ်သုင်သွင်ၸႂ်ႉ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်တွၼ်းၵႂႃႇၼႃႈ လႄႇၵၼ်သုင်သွင်ၸႂ်ႉ သီလမ် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁွမ်ၼမ် ႁွမ်သိမ်းၼမ် လိူင်ႇၵိုၼ်းလႆႈ လႄႇၵၼ်သုင်သွင်ၸႂ်ႉ သီၵမ်ႇထဝ်ႈ သီၶမ်း သီပိူင်မၢၵ်ႇၸွၵ်ႇ ၼမ်ႉထၢၼ်ႇ ၼမ်ႉသၵျႃး မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်သွင်ၸႂ်ႉ သီမုၼ်ထဝ်ႈ မုၼ်ၼုမ်ႇ သီလႅင် သီၶွင်ႇ သီၶဵဝ် ၵၢမ်ႇၸတႃႇဝႃႇသၼႃႇ ၵူၼ်းဢင်ႇၵႃႇ။ ၵူၺ်းၼႃႇဝႃႈ ၵူၼ်းဢင်ႇၵႃႇ တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ မိူၼ်ၼင်ႇပီႈၼွင်ႉတၢင်း မႄႈသူၺ်ႇ လွႆဝႃးဝီး လွႆၸၢင်ႉ တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇ ၽႆးၸပ်းတဵၼ်းတႆႈ ႁႂ်ႈလႆႈၵႂႃႇပုၵ်ႈၸေႃႇတီႈမႄႈသူၺ်ႇဢေႃႈ။ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႈ မႄႈပႃႈၵီႈ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၶၸၢၼ်ႉ ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈဢေႃႈ။ ပီႈၼွင်ႉတၢင်းဝဵင်းလမ်းပၢင်း ၼႂ်းဝဵင်း ပုၵ်ႈၸေႃႇလႆႈတီႈလဵဝ်ၵူၺ်းၶႃႈ ၶွင်တႄႉတႄႉ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃးတႃႈလူတ်ႉ မႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႉ ဢိူင်ႇပူင်ယၢင်ၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈဢေႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽြႃးရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်း မႄႈတႅင် မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇတီႈမႄႈတႅင် တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၸွင်ႇပိူၼ်ႈပိၵ်ႉ ဝၼ်းပွၵ်ႈတႃႁူး ဝၼ်းပုတ်ႉ ဢမ်ႇပိၵ်ႉၶႃႈ။ ၵႂႃႇပုၵ်ႈၸေႃႇလႆႈ ယူႇၽၢႆႇတူၵ်းၵၢတ်ႇမႄႈမႃႇလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃႇလႆး ႁိမ်းၸဝ်ႈမိူင်းမႄႈမႃႇလႆး ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းႁၢင်လူင်ၵေႃႈ ၵႂႃႇတီႈမႃႇလႆးသမုၼ်ၽႆး ယူႇၼႃႈၵျွင်းသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ႁိမ်းႁိမ်းၵၼ်ၼၼ်ႉၼႃႇၶႃႈ။ တီႈသႅင်ႇတီႈပိူၼ်ႈမီးၶူဝ်းလူႇ ၼႃႈၵျွင်းသီသုၽၼ်း တီႈဝၢၼ်ႈသၼ်ပူႇလူၺ်း ပီႈၼွင်ႉတၢင်းဢိူင်ႇၼွင်ၵႅဝ်ႈ တူင်ႇဝဵင်း ၸႄႈဝဵင်းႁၢင်လူင် ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလွင်ႈမုၼ်တူၼ်ႈၸႂ်ပၼ်ထႅင်ႈၼိုင်ႈပုၵ်ႈၶႃႈ။ ပေႃႈၸေးလေး ၼႂ်းၵၢပ်ႈပၢၼ်မိူဝ်ႈလဵဝ်ၼႆႉ ၼမ်ႉၵႂၢမ်းၶွင်မႄႈထဝ်ႈသႅင်လိုၼ်းၶမ်း ၸႂ်ႉလႆႈယူႇတႃႇသေႇ ထွမ်ႇလႆႈယူႇတႃႇသေႇ ၵူၼ်းၵိုၼ်းသေငိုၼ်းၶမ်း ပီႈၼွင်ႉႁဝ်းၶႃႈ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ ၵူၼ်း တႄႉတႄႉၶႃႈ။ ငိုၼ်းၶမ်းၼၼ်ႉ မီးၵူႈပၢႆမႆႉ ၽႂ်ၵႆႉၵေႃႈပဵၼ်ပုၼ်ႈမၼ်း ၽႂ်ပဵၼ်ၵူၼ်းလၼ်ႇၵၼ်ႇလႅတ်းသႅဝ်းယူႇတႃႇသေႇ တေတၢင်ႇလွင်ႈလႂ်ၵေႃႈ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ဢလူဝ်း ငိုၼ်းၶမ်းတဵမ်ထူမ်ႈတဵမ်ထွင် ပွင်ၵၢၼ်လီၵွင်မူးၵုသူဝ်ႇ ဢရူဝ်ႇပၢၼ်ပဵၼ်ၵူၼ်း ၵိၼ်သဵင်ႈလူမ်ႈသဵင်ႈၼုမ်ႇသဵင်ႈၵၼ်ၶႃႈ ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈမိူဝ်ႈၽုၵ်ႈၼေႃႈ ဢွၵ်ႇႁိူၼ်းၵႂႃႇ ၵႂႃႇၵႃႉၵႂႃႇၶၢႆ ၸွမ်းၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ်ၶႃႈ။ ပေႃးၺႃးပွၵ်ႈတႃႇႁူးဝၼ်းပုတ်ႉ ပိူၼ်ႈလႄႇၵၼ်ၼုင်ႈၶိူင်ႈ ၼုင်ႈၶူဝ်းႁၢင်ၶိူင်ႈ သီၶွင်ႇ သီပိူၵ်ႇမၢၵ်ႇၸွၵ်း သီၶမ်း ပိူၼ်ႈလႄႇၵၼ်ၼုင်ႈ ပိူၼ်ႈလႄႇၵၼ်ၼုင်ႈ သီမူၼ်ႈထဝ်ႈမူၼ်ႈၼုမ်ႇၼႄႇ သီၶဵဝ်ၼႄႇ သီၶၢဝ်ၼႄႇ ၸႃႉၸိူဝ်းၼႆႉ သွမ်ႈထဝ်ႈသွမ်ႈၼုမ်ႇၼႄႇ သီလႅင်ၼႄႇ သီလိူင်သီၶဵဝ်ၼႄႇ ၸႃႉၸိူဝ်းၼႆႉ ႁဵတ်းႁၢင်ႈႁဵတ်းၽၢင် ယဝ်ႉယႃႇၶေႇၶျႃႇ ပိူၼ်ႈႁႂ်ႈၵိၼ်ၶဝ်ႈ ဢေႇတီႈသုတ်းၵေႃႈ သၢမ်ၵမ်း ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယုၵ်ႉတိၼ်တမ်းယၢင်ႈဢွၵ်ႇႁိူၼ်းၵႂႃႇ ၶႅမ်ႉလီၼႃႇ ပွၵ်ႈတႃႇႁူးဝၼ်းပုတ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈတေၵႂႃႇၽုၵ်ႈၸွတ်ႇတီႈၵျွင်းဝတ်ႉၽြႃးသိင် ပေႃႈၸေးလေးလႆႈၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႈတၢင်းၼႂ်းသုတ်းၼႆႉၶႃႈ ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ တႆးဢဝ်ၸူၵ်ႈဢဝ်လၢပ်ႈ ယွၼ်းၸူၵ်ႈယွၼ်းလၢပ်ႈ ပိုတ်ႇၽုၺ်ႇၵၢမ်ႇၸႃႇတႃႇဝႃႇသၼႃႇ ႁႂ်ႈႁူပ်ႉထူပ်းၺႃးသုၼ်ႇလၢပ်ႈၸူၵ်ႈလၢပ်ႈ လႆႈၸႂ်ႉၸၢမ်ႇႁပ်ႉၶၢမ်ႇ ငိုၼ်းသွင်ငိုၼ်းသဵင် ငိုၼ်းသႅၼ်ငိုၼ်းလၢၼ်ႉၵႂႃႇၼႃႈ တႆးဝၼ်းတၼင်း ၵျႃႇသပတေးၵၼ်တေႃႇတေႃႇၶႃႈ။ ၵျႃႇသပတေး ဝၼ်းၽတ်းတီႈ 15 လိူၼ် 6 လွင်ႈ 4 ၶမ်ႈ ၵၢင်ၼႂ်လႆႈၵၢင်ၶမ်ႈလီၶႃႈ။ ပုၵ်ႈၸွတ်ႇတီႈလၢင်းၶိူဝ်းၼေႃႈ သႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၼႂ်းဝဵင်းပုင်ႇပႃႇၶႅမ် ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်ႉၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႈၸေႃႇဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈပဵၼ်ပွၵ်ႈတႃႇႁူး ဝၼ်းပုတ်ႉတီႈ 14 ၼႂ်းလိူၼ်ႁူဝ်တီႈ 5 ပီႈၼွင်ႉတႆး ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 6 လွင်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸေႇတီႇသီမႁႃႇပေႃးတိ ပုတ်ႉထၶယႃး မိူင်းၵလႃး မိူင်းဢိၼ်ႇတလိယႃႉၶႃႈ။ ၵူၺ်းၼႃႇ ယူႇဝဵင်းၵဵင်းမႆႇၵေႃႈ ၵႂႃႇၵူမ်ႈၵွမ်ႈၼွမ်းဝႆႈ တီႈၵျွင်းၸဵတ်းယွတ်ႈ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ မႆႉၺွင်ႇထွတ်ႈ မႆႉၺွင်ႇမျၢတ်ႈလႆႈ ၵေႃႉၵိူတ်ႇပီငူးဢွၼ်ႇ။ လိူၼ် 6 ပွင်ႇဝႃႈပဵၼ်လိူၼ်မၵ်ႉၶၢမ်ႇ ၵူၼ်းပွၵ်ႈတႃႇႁူးလႄႈ သွၵ်ႈၵျႃႇသုၵ်းလႄႈ ပုတ်းပုတ်းလႄႈ သုၵ်ႈမင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆး ဢမ်ႇလႄႇၵၼ် တီႈၸႃႉႁဵတ်းႁႅင်ႈ ႁူပ်ႉထူပ်းၺႃး ပွၵ်ႈတႃႇႁူး ပုတ်းလႄႈသုၵ်း။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီ ဢမ်ႇလႄႇၵၼ် တီႈၸႃႉႁဵတ်းႁႅင်ႈ ပဵၼ်ဝၼ်းၼွၼ်းတၢင်းသုတ်း။ ပွၵ်ႈတႃႇႁူး ဢမ်ႇလႄႇၵၼ် မီးပွႆးမႃႇသႃႇပၢင် သွမ်းၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႈတႃႇႁူး ဢမ်ႇလႄႇၵၼ်ၶႃႈ။ မိူဝ်ႈၽုၵ်ႈပဵၼ်ဝၼ်းပိၼ်ႈဝၼ်းပၢင်း လွင်ႈတႄႇၼႃႈႁိူၼ်းမဝ်ႇၵႃး တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်းပႃး ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမွႆးလွင်ႈၶုၼ်ၼၢင်း ဢမ်ႇလီတေၸႃႉဢွၵ်ႇတိုၵ်းဢွၵ်ႇယိုဝ်း ဢၢပ်ႈဢႃႇၼႃႇ လႅၵ်ႈလၢႆႈဢႃႇၼႃႇ ၽီၵိၼ်ၵႂၢႆး ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉပႃး ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ ပဵၼ်ဝၼ်းမႁႃႇသလေႃးၵ ဢဝ်ၼၢင်းယိင်းငိူဝ်ႈမႃးပဵၼ်မေး ဢမ်ႇလီႁဵတ်းၶႃႈၼေႃႈ။ ၽႂ်လႂ်တေၸႃႉတႄႇၼႃႈႁိူၼ်းၺႃးဝၼ်း မိူဝ်ႈၽုၵ်ႈၼႆႉတႄႉ ဢလူဝ်း တုၵ်ႉၶတေႃႇၸူဝ်ႈတေႃႇပၢၼ်ၼႃႇ ၼၢင်းယိင်းၼေႃႈ။ ၵွပ်ႈပိူဝ်ႈဝႃႈပဵၼ်ဝၼ်းပႅတ်ႇပႃးထႅင်ႈ ဢမ်ႇလီႁဵတ်းႁႅင်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇ မင်ႇၵလႃႇပၼ်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈၸဝ်ႈလႆႈႁူပ်ႉထူပ်းတၢင်းယူႇလီ ၸဝ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း မိူဝ်ႈလႆႈၽိတ်ႈပၢင်း ပုၵ်ႈၸွတ်ႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇတႆႈမဝ်ႇၵႃႉ ၸိူဝ်းၸႃႉလႄႈၵျိူဝ်းၸႃး ၵျၢမ်ႇမႃႇၶတ်းၸႂ် လွင်ႈတႃႇၼ လွင်ႈသီႇလ လွင်ႈၽႃႇဝၼႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇၼၼ်ႉ ႁႂ်ႈယူႇလီမၢၵ်ႈမီး တူဝ်တွၼ်းသေလႄႈ ပုၼ်ႈၽွၼ်းတၢင်းၵျၢင်ႉလီၵမ်လီၼၼ်ႉ မျႃႉထွင်မျွၵ်ႉပၼ် ႁႂ်ႈပီႈၼွင်ႉဢမျႃးႁဝ်းၶႃႈ လႆႈမီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေး လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ၽူဝ်မေးယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ၵေႃႈ ႁႂ်ႈလႆႈၶၢမ်ႇသၢင်ႇၺၢပ်ႈၸၢင်း ႁႂ်ႈလႆႈလူင်းဢလၢင်းပွင်ၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇပၼ်ပဵၼ်ၵူၼ်း ဢၼ်ဝႃႈၼၼ်ႉၵေႃႈ လႆႈပဵၼ်ပေႃႈၶမ်းမႄႈၶမ်း ပေႃႈသၢင်ႇမႄႈၸၢင်ႇ လူင်းဢလၢင်းၽွၼ်းလီၵုသူဝ်ႇ ဢလူဝ်ႇၸၢတ်ႈၼႆႉၸၢတ်ႈၼႃႈ ႁႂ်ႈလႆႈၸႂ်ၸမ်ႁပ်ႉၶၢမ်ႇဢဝ်ၽွၼ်းလီ မၢၵ်ႈမီးတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။